ဝႃႈမၼ်းၼၼ်ႉ ၸႂ်ႁဝ်းဝူၼ်ႉလွင်ႈဢမ်ႇလီၵူၺ်းၵေႃႈ ၵွပ်ႈပိူဝ်ႈၸႂ်ဝူၼ်ႉၼၼ်ႉၼၼ်ႉ ႁဝ်းဝူၼ်ႉလၢႆလၢႆၵူၺ်း လူင်တူဝ်ႁဝ်းၵႂႃႇႁဵတ်း မၼ်းမီးဢပျတ်ႈထႃႈ။ သၽေႃးမၼ်း ၵူၼ်းၵေႃႉၼိုင်ႈ မၼ်းႁဵတ်းၵၢၼ်ဢၵုသူဝ်ႇ ဢမ်ႇၼၼ် လုၵ်ႈႁဝ်းလၢင်းႁဝ်း မိူၼ်ၼင်ႇဢၼ်လၢတ်ႈၼႄႁဝ်းဝႃႈၼၼ်ႉ ၵူၼ်းထဝ်ႈၼႆႉ ထဝ်ႈယဝ်ႉ ၵမ်သိၼ်ၼွၼ်းၵျွင်းယဝ်ႉ ၵမ်သိၼ်ၼွၼ်းၵျွင်းယဝ်ႉ ဢမ်ႇႁဵတ်းသင်ယဝ်ႉ။ ၵူၺ်းၵႃႈ ပေႃးႁၼ်ၵူၼ်းၼုမ်ႇၶဝ်ပေႃးၼႆ မိူဝ်းဢုပ်ႇမႅၼ်ႈၵၼ်ပေႃးၼႆ ၵႂႃႇႁၼ်တမ်ႇငႃးႁိုဝ် လုၵ်ႈၶဝ်ႁိုဝ် လုၵ်ႈပိူၼ်ႈႁိုဝ် သၽေႃးမၼ်း တိုၼ်းၼၼ်ႉ ၼမ်ႉလိုၵ်ႉၶႃႈၼႆႉ မီးပႃၶႃႈၼႆႉ မီးပႃၸိူင်ႉၼၼ်ၸိူင်ႉၼႆ မိူဝ်ႈႁဝ်းၼုမ်ႇ မၼ်းဝႃႈၼႆ ပႅတ်ႈယဝ်ႉ။ ႁဝ်းယၢမ်ႈႁၼ်တေႃႈလဵဝ်တႄႉ ဢမ်ႇႁူႉ။ ၼႆႉၼႆႉ ပေႃးၼင်ႇဝႃႈ မၼ်းၶႂ်ႈလၢတ်ႈၼႄတီႈမၼ်းၼႃႇ မၼ်းၶႂ်ႈလၢတ်ႈၼႄတီႈမၼ်းၼၼ်ႉ ၶႂ်ႈႁႂ်ႈလုၵ်ႈဢွၼ်ႇၸိူဝ်းၼႆႉ ပေႃးလႆႈပႃမႃး ပေႃးလႆႈပႃမႃးၼႆၵေႃႈ မၼ်းလႆႈၸွၼ်ၸွၵ်းမၼ်းဢိတ်း ၸႃႉ ပေႃးမၼ်းလႆႈမႃးၼႆၵေႃႈ မၼ်းၵေႃႈလႆႈၵိၼ်ၶႅဝ်ႈဢိတ်း။ ၵူၺ်းၵႃႈ တူဝ်မၼ်းတႄႉ ဢမ်ႇၵႂႃႇႁဵတ်း ဢမ်ႇၵႂႃႇႁဵတ်း ပေႃးၼႆ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ။ မၼေႃးၵမ်ႇၼၼ်ႉ ၸႂ်ဢမ်ႇပႃး ၸႂ်ဢၼ်ပႃးၼၼ်ႉ ဢမ်ႇၵႂႃႇပၼ်ႁႅင်းႁႃႉ ၵႂႃႇပၼ်ႁႅင်းၵူၼ်းမိူၵ်ႈဢႃႈ ၵႂႃႇပၼ်ႁႅင်းၵၢၼ်ဢၵုသူဝ်ႇ ႁႂ်ႈပိူၼ်ႈႁဵတ်းၵၢၼ်ဢၵုသူဝ်ႇ ၸင်ႇဝႃႈ မၼေႃးၵမ်ႇ။ ၵမ်းၼႆႉ သူပ်းႁဝ်းသမ်ႉ ၶိုၼ်းမႄးပၼ်ထႅင်ႈ လွင်ႈလၢႆးမၼ်းတၢင်းၼိုင်ႈ ပေႃးၼႆၵေႃႈ ႁႅင်းသူပ်းႁေ ႁႅင်းၸႂ်ႁေ ဢမ်ႇပႃး။ တူဝ်တႄႉဝႃႈပဵၼ် ႁဝ်းမီးသိၼ်မီးထမ်းယဝ်ႉ ႁဝ်းၵမ်သိၼ်ၼွၼ်းၵျွင်းယဝ်ႉ ႁဝ်းဢမ်ႇႁဵတ်းဢႃႈ။ ၸႂ်မၼ်းၼၼ်ႉ သမ်ႉႁဵတ်းႁႃႉ ဢမ်ႇႁဵတ်းႁႃႉ။ ၵႃႈၼႆႉ သမ်ႉဝႃႈ ၵႃႇယတိင်ႇၶႃႇယ ဢမ်ႇပဵၼ်ၼႆသေတႃႉၵေႃႈ ဝၸီႇတိင်ႇၶႃႇယ ဢမ်ႇပဵၼ်ၼႃႇ၊ မၼေႃးတိင်ႇၶႃႇယ ဢမ်ႇပဵၼ်ၼႃႇ။ ဝၸီႇၵမ်ႇလႄႈ မၼေႃးၵမ်ႇ သွင်ပႃးၼၼ်ႉ ဢမ်ႇပဵၼ်ဢပျတ်ႈလႆႈႁႃႉ၊ ပဵၼ်ဢပျတ်ႈလႆႈ။ ၸင်ႇဝႃႈ ယႃႇပေဝႃႈဢီႈသင်ၼႆ ပိူၼ်ႈႁဵတ်းၵၢၼ်ၽိတ်းၵၼ်ႁင်းပိူၼ်ႈၼႃႇ ႁဝ်းသမ်ႉၵႂႃႇပဵၼ်ၸႂ်ၼိုင်ႈၽၢၵ်ႇႁေလႄႈ ဢပိၵ်ႉသႃႇ ပေႃးဢၼ်ပဵၼ်ၵူၼ်းဢၼ်ႁဝ်းမိုတ်ႈၵျိူၵ်ႈလႄႈသင် ၵူၺ်းၵေႃႉလႄႈသင် ပီႈၼွင်ႉလႄႈသင် ပိူၼ်ႈၽိတ်းၵၼ်ပေႃးၼႆၵေႃႈ ၸႂ်ႁဝ်းၼၼ်ႉ တေပဵၼ်ႁိုဝ် တေၵႂႃႇယူႇၽၢႆႇလႂ်။ ႁူႉယူႇၽၢႆႇဢၼ်ပဵၼ်ၸိူဝ်ႉႁဝ်း ၶိူဝ်းႁဝ်း ပီႈႁဝ်း ၼွင်ႉႁဝ်း ပဵၼ်မႃးၸိူင်ႉၼၼ်ၼႃႇ။ ဢၼ်ပဵၼ်ပိူၼ်ႈၼၼ်ႉ ၶႂ်ႈႁႂ်ႈသုမ်းႁေ ဢၼ်ပဵၼ်ၽၢႆႇႁဝ်းၼၼ်ႉ သမ်ႉၶႂ်ႈႁႂ်ႈပေႉႁေ ၼႆႉႁွင်ႉဝႃႈ ၸႂ်ဢီႈသင်ဝႃႈၼႆ ၸႂ်ဢပိၵ်ႉသႃႇ။ ၸႂ်ဢပိၵ်ႉသႃႇ ဢၼ်ဝႃႈ ၸႂ်ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း၊ ၸႂ်ဢမ်ႇၼႃႇလူဝ်ႇပိူၼ်ႈ ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း၊ ပိူၼ်ႈလူႉသုမ်း ဢၼ်ဝႃႈၼၼ်ႉ ၵူႈမဵဝ်းမဵဝ်း။ သုမ်းဢုၵ်ႉၸႃႇပိတ်ႉၸေးႁႃႉ၊ သုမ်းတူဝ်သုမ်းၸႂ်ႁႃႉ၊ ဢမ်ႇၼၼ်လႄႈ လႆႈတုၵ်ႉၶႁႃႉၼႆ ပေႃးပိူၼ်ႈပဵၼ်မႃးၸိူင်ႉၼၼ် ပေႃးၼႆၵေႃႈ မၼ်းသုမ်းယဝ်ႉ ၵူၼ်းၵေႃႉၼၼ်ႉ ပေႃးၼႆၵေႃႈ ၼႂ်းၸႂ်ႁဝ်းၼၼ်ႉ ၼႅတ်ႈသၢၵ်ႈႁႃႉ။ ဢေႃႈ ၵွပ်ႈပိူဝ်ႈပႃးႁႅင်းၸႂ်ဢွၼ်ႇလႄႈ ၵႂႃႇမီးတၽၵ်ႉလႃႉ ဢၼ်ႁဝ်းဝႃႈ မီးၽၢႆႇလဵဝ်ႁေလႄႈ ၸွႆႈထႅမ် ဢဝ်ၸႂ်ၼၼ်ႉၸွႆႈထႅမ် ဢဝ်ၸႂ်ၼၼ်ႉပဵၼ်ဢပိၵ်ႉသႃႇ။ ၵေႃႉဢၼ်ဢမ်ႇၼႃႇလူဝ်ႇလႄႈသင် ၵေႃႉဢမ်ႇၸႂ်ႈၸိူဝ်ႉၸႂ်ႈၶိူဝ်းလႄႈသင် ၶႂ်ႈႁႂ်ႈလူႉသုမ်း ၶႂ်ႈ ၵေႃႉဢၼ်ပဵၼ်လုၵ်ႈပဵၼ်လၢင်းႁဝ်းလႃႈ ပဵၼ်ၽၢႆႇႁဝ်းႁႃႉ ၵွၼ်ႇႁဝ်းႁၵ်ႉႁဝ်းပႅင်းႁႃႉ တူၺ်းၵေႃႉမီးၸူၺ်ႇၵၼ်ႁႃႉၼႆၵေႃႈ ၶႂ်ႈႁႂ်ႈပေႉ ၼႆႉ ၼႂ်းၸႂ်ႁဝ်းပဵၼ်မႃးၼႆၵေႃႈဝႃႈ လႆႈပဵၼ်မၼေႃးၵမ်ႇ ၸႂ်ဢၼ်ၼၼ်ႉ ဢပိၵ်ႉသႃႇဢၼ်ၼၼ်ႉ ၸႂ်ဢမ်ႇၼႃႇလူဝ်ႇပိူၼ်ႈ ၸႂ်ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း ဢၼ်ဝႃႈၼႆႉ ၸႂ်မၼ်းပဵၼ်မႃးဢွၼ်တၢင်းႁႃႉ။ ၸင်ႇဝႃႈ ၸႂ်ၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉ ၸင်ႇဝႃႈ ပုင်ႇၺႃႇပိတိင်ႇၶႃႇယ ဢပုင်ႇၺႃႇပိတိင်ႇၶႃႇယ တၢင်းလူင်ၼႆႉ ပေႃးမႃးလၢတ်ႈတီႈၵႅပ်ႈၵႅပ်ႈမၼ်းၵေႃႈ ႁဵတ်းၵၢၼ်ၵုသူဝ်ႇၵေႃႈ ပဵၼ်တိင်ႇၶႃႇယ၊ ႁဵတ်းၵၢၼ်ဢၵုသူဝ်ႇၵေႃႈ ပဵၼ်တိင်ႇၶႃႇယ။ ၵုသူဝ်ႇၸိူဝ်းၼႆႉၼႆၵေႃႈ သမ်ႉႁဵတ်းၵၢၼ်ၵုသူဝ်ႇ၊ ၵုသူဝ်ႇဢၼ်ဝႃႈၼၼ်ႉ မီးသွင်မဵဝ်း၊ ဝုတ်ႉတၵုသူဝ်ႇဝႃႈ ဝိဝုတ်ႉတၵုသူဝ်ႇ။ ဝုတ်ႉတၵုသူဝ်ႇဢၼ်ဝႃႈၼၼ်ႉ လႆႈလူႇသင် လႆႈႁဵတ်းသင် လႆႈႁဵတ်းၵၢၼ်ၼႂ်းၵုသူဝ်ႇ တႄႇဢဝ် ၼပ်ႉယမ်ၽြႃးပဵၼ်ၸဝ်ႈ တႄႇဢဝ်လႆႈၵျၢင်ႉၵမ်သီႇလသိၼ်ထမ်း တႄႇဢဝ်လႆႈလူႇလႆႈတၢၼ်း ႁဵတ်းၵၢၼ်လူႇၵၢၼ်တၢၼ်း ၸိူဝ်းၼႆႉၸႃႉၵႂႃႇ။ ၵွပ်ႈပိူဝ်ႈသင်ၼႆ ဢဝ်ၺၢၼ်ႇၼၼ်ႉ ဢွၼ်ႁူဝ်ၼမ်းၼႃႈသေလႄႈႁဵတ်း။ မၼ်းဢဝ်ၺၢၼ်ႇဢီႈသင်ၼႆ မၼ်းႁၼ်သၸ်ႉၸႃႇတြႃး၊ မၼ်းႁၼ်သၸ်ႉၸႃႇတြႃးႁေယဝ်ႉၼႆႉ ဢေႃႈ ၼႆႉပဵၼ်တုၵ်ႉၶသၸ်ႉၸႃႇ ၵိူတ်ႇထဝ်ႈပဵၼ်တၢႆ။ ပေႃးလႆႈၶၼ်ႇထႃႇ ၽဝၽီ ၽဝၵူၼ်း ပဵၼ်ၽီပဵၼ်ၵူၼ်းယူႇၼႆ တၵ်းတေလႆႈၵိူတ်ႇထဝ်ႈပဵၼ်တၢႆ ႁဵတ်းၼႆ ပဵၼ်တုၵ်ႉၶသၸ်ႉၸႃႇ ဢၼ်ၸႅတ်ႈမႃးၼႆႉ ဢမ်ႇၶႂ်ႈလႆႈ ၽဝၸၢတ်ႈၽီပၢၼ်ၵူၼ်းဢီႈသင် ၶႂ်ႈပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶၵူၺ်း။ ၵွပ်ႈပိူဝ်ႈၶႂ်ႈပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶလႄႈ ဢၼ်မီးၶိူင်ႈလူႇတၢင်းတၢၼ်းၼႆႉ ဢမ်ႇသေလၢႆ ဢမ်ႇႁၵ်ႉ ဢမ်ႇပႅင်း ဢမ်ႇသေလၢႆသေလႄႈ ယႅတ်ႉယႅတ်ႉယေႃးယေႃးၼႆႉ ႁတ်းႁတ်းႁၢၼ်ႁၢၼ်ၼႆလႄႈ လူႇတၢၼ်း ၼမ်ၼမ်ၵီႈၵီႈ မီးၸႂ်ႁတ်းႁၢၼ်ၼႆႉ ဢမ်ႇသေလၢႆ ဢမ်ႇၵူဝ်မူတ်း ဢမ်ႇၵူဝ်သဵင်ႈ ဢမ်ႇသေလၢႆ ၵႃႈဢၼ်ဢဵၼ်ႁႅင်းႁဝ်းမီးၼၼ်ႉၼႆႉ ၸုၼ်ႉလူႇလႆႈ ၸုၼ်ႉလူႇလႆႈတႄႉတႄႉဝႃႈဝႃႈ ႁတ်းႁတ်းႁၢၼ်ႁၢၼ်ၼႆလႄႈလူႇ ဢမ်ႇပႃးၸႂ်သေလၢႆ ဢမ်ႇပႃးၸႂ်ၵူတ်ႉၸႂ်ငဵဝ်ႉ ပႃးၸႂ်ဢၼ်ၶႂ်ႈပူၼ်ႉၶႂ်ႈလွတ်ႈ သင်ႇသႃႇရဝတ်ႉတုၵ်ႉၶသေလႄႈ ၸင်ႇလူႇၵႂႃႇ။ မၼ်းဢဝ်ၺၢၼ်ႇဢွၼ်ႁူဝ်ၼမ်းၼႃႈသေလႄႈ လူႇၼၼ်ႉ ပဵၼ်ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ။ ၵွပ်ႈပိူဝ်ႈဝႃႈ ဝိဝုတ်ႉတဢၼ်ၼၼ်ႉ မၼ်းၶႂ်ႈပူၼ်ႉလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶ မိူၼ်ၼင်ႇၸိူင်ႉယေႃးၵီႇႁဝ်းၶႃႈ မႃးမိူဝ်ႈၼႆႉၼႆႉ မႃးၵၢၼ် မႃးၼႂ်းပၢင်တြႃးၼႆႉၼႆႉ ပေႃးပႆႇပွင်ႇၸႂ်ပေႃးၼႆ ၵမ်ႈၽွင်ႈ ပေႃးမႃးၵျၢင်ႉၵမ်တြႃးပေႃးၼႆ တေလႆႈမိူဝ်းပဵၼ်ၽီ တေလႆႈမိူဝ်းပဵၼ်သၢင် တေလႆႈမႃးၶိုၼ်းပဵၼ်ၵူၼ်း တေလႆႈပဵၼ်သထေး တေလႆႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ တႃႇၼ ၸႃႇၼပၢၼ်လိုၼ်းၼိုင်ႈပေႃး ပေႃးၼႆ မုင်ႈမွင်းႁႂ်ႈပေႃးၼႆ ဢၼ်ႁဝ်းႁဵတ်းၵၢၼ်လီၵုသူဝ်ႇၼႆႉ ဢီႈသင်ဢွၼ်ႁူဝ်ၼမ်းၼႃႈမၼ်းသေလႄႈႁဵတ်း တၼ်ႇႁႃႇ ဢီႈသင် ၵွပ်ႈပိူဝ်ႈမၼ်းဢမ်ႇႁၼ်တၢင်းသၸ်ႉၸႃႇတြႃး မၼ်းဢမ်ႇႁူႉၸၵ်းသၸ်ႉၸႃႇတြႃး ဢမ်ႇၵူဝ်သင်ႇသရႃႇ ဢမ်ႇၵူဝ်ဝတ်ႉတုၵ်ႉၶသေလႄႈ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈလႆႈၸီးၸိင်ႇၶျၢမ်းသႃႇၽီ ၶႂ်ႈလႆႈၸီးၸိင်ႇၶျၢမ်းသႃႇၵူၼ်း ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၸိူင်ႉၼၼ်ၸိူင်ႉၼႆ။ ဢၵျွင်းဝႃႈ မၢၵ်ႈမီးလီပဵၼ်ၼႆႉ ပဵၼ်သင်ဢီႈသင် ဢမ်ႇမီးၼႆႉ ပဵၼ်ဢီႈသင်ၼႆ မၼ်းတေဢမ်ႇႁူႉ။ ဢမ်ႇႁူႉယဝ်ႉ ၵိုတ်းထၢင်ႇဝႃႈ ပေႃးမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇယဝ်ႉ ပေႃးၼႆၵေႃႈ ၼႂ်းလေႃးၵလူင်ၸိူဝ်းၼႆႉ ထၢင်ႇႁၢင်ႈပျေႃႇ ထၢင်ႇႁၢင်ႈသိူဝ်းၼႆတႄႉဝႃႈ။ ၵူၺ်းၵႃႈ ၶၼ်ႇထႃႇလူင်ၼႆႉ မၼ်းပဵၼ်ၶၼ်ႇထႃႇတုၵ်ႉၶၼႆ ၸင်ႇႁူႉၸၵ်း။ ၵွပ်ႈပိူဝ်ႈမၼ်းႁူႉၸၵ်းၼၼ်ႉ ပေႃးမႃးႁဵတ်းတၢင်းလူႇတၢင်းတၢၼ်းၵေႃႈ လႆႈလူႇမွၵ်ႇယိင်ႈလူင်ၵေႃႈ တင်းတိုၵ်ႉဝႃႈႁဵတ်းသင် ၸၢတ်ႈတေမႃးႁႃၵေႃႈ ႁၢင်ႈလီမိူၼ်ၼင်ႇမွၵ်ႇလူင်ၼႆႉ ႁႂ်ႈႁွမ်မိူၼ်ၼင်ႇဢၢႆမွၵ်ႇ ၸိူင်ႉၼၼ်ၸိူင်ႉၼႆ မုင်ႈမွင်းၸိူင်ႉၼၼ်ႁေလႄႈ လူႇတၢၼ်း ၼၼ်ႉပိူၼ်ႈႁွင်ႉဝႃႈ တၼ်ႇႁႃႇဢွၼ်ႁူဝ် တၼ်ႇႁႃႇၼမ်းၼႃႈ။ တၼ်ႇႁႃႇဢၼ်ဝႃႈ မိူဝ်ႈၵဵဝ်ႇၵႃႇမၵုင်ႇဢႃႇယုင်ႇတႄႉ ဢမ်ႇၸႂ်ႈ။ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ၵႃႇမတၼ်ႇႁႃႇ မိူဝ်ႈၵဵဝ်ႇဢႃႇယုင်ႇ ၵႃႇမၵုင်ႇတႄႉ ၶႂ်ႈၶၢမ်ႇၸႃႉၸၢမ်ႇၸႃႉ ၵႃႇမၵုင်ႇဢႃႇယုင်ႇ တီႈႁူတႃ ၶူႈၼင် လိၼ်ႉ တူဝ် ၸႂ်ၼႆႉ ႁႂ်ႈမၼ်းပေႃးသႃႇယႃႇၼႅတ်ႈသၢင်ႈၸႂ်ၼၼ်ႉ ႁွင်ႉဝႃႈ ၵႃႇမတၼ်ႇႁႃႇ။ ၵႃႇမတၼ်ႇႁႃႇ ၵႃႇမၵုင်ႇဢႃႇယုင်ႇတႄႉ ဢၼ်ၼႆႉ ဢွၼ်ႁူဝ်ၼမ်းၼႃႈသေလႄႈလူႇ။ ၽဝတၼ်ႇႁႃႇ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈပဵၼ်သထေး ၸိူင်ႉၼၼ်ၸိူင်ႉၼႆ ၶႂ်ႈႁၢင်ႈတူဝ်ပဵၼ်ၼႆမီးၼႆၼႆ မုင်ႈမွင်းၸိူင်ႉၼၼ် သူးတွင်း ယွၼ်းသူးၸိူင်ႉၼၼ်ႁေလႄႈ ႁဵတ်းတႃႇၼ ႁဵတ်းတၢင်းလူႇ လူႇမွၵ်ႇယိင်ႈလူင်ၵေႃႈပဵၼ်ၼၼ် လူႇၼမ်ႉယိင်ႈၵေႃႈ ယွၼ်းသူးၸိူင်ႉၼၼ် ဝႃႈၼႆ ၸင်ႇလႆႈဝႃႈ ၽဝတၼ်ႇႁႃႇ ၽဝတၼ်ႇႁႃႇ တၼ်ႇႁႃႇဢွၼ်ႁူဝ်လႄႈယွၼ်း တၼ်ႇႁႃႇဢွၼ်ႁူဝ်လႄႈယွၼ်း ဝႃႈၼၼ်ၸွင်ႇ ၸိူဝ်းၼၼ်ႉၼၼ်ႉ မၼ်းဢမ်ႇမိူၼ်ၵၼ်။ ဢၼ်ႁူႉႁၼ်သၸ်ႉၸႃႇတြႃးႁေလႄႈယွၼ်းၼႆႉ ဢေႃႈ ႁၼ်ၼႂ်းသင်ႇသရႃႇ ဢုတ်ႉၸႃႇပိတ်ႉၸေး ငိုၼ်းၶမ်း လေႃးၵၸီးၸိၼ်ႇလူင်ၼႆႉ ပိူၼ်ႈဝႃႈ မီးငိုၼ်းမီးၶမ်း မီးဢုတ်ႉၸႃႇပိတ်ႉၸေး မီးလုၵ်ႈမီးမေး မီးပီႈမီးၼွင်ႉ ယႂ်ႇၼမ်ပေႃးၼႆ ၶျၢမ်းသႃႇဢိူဝ်ႈ။ ဢၼ်လႆႈႁႆႈၸွမ်းၵၼ် မႆႈၸွမ်းၵၼ် ၶီၸွမ်းၵၼ်မႃး ၸိူဝ်းၼၼ်ႉၼႆႉ မၼ်းဢမ်ႇသွၼ်ႇတွၵ်ႇပႃး မၼ်းဢမ်ႇသွၼ်ႇတွၵ်ႇပႃးယဝ်ႉ မၼ်းၸင်ႇဝႃႈ ၶႂ်ႈလႆႈယူႇၼၼ်ႉ။ ပေႃးဢမ်ႇသွၼ်ႇတွၵ်ႇပႃးၵေႃႈ ဢေႃႈ ပေႃးလႆႈၽဝ ပေႃးလႆႈၶၼ်ႇထႃႇ ပေႃးၼႆၵေႃႈ မၼ်းတေတုၵ်ႉၶၸိူင်ႉႁိုဝ် တေယၢပ်ႇယၢၵ်ႈၸိူင်ႉႁိုဝ် တေလႆႈထူပ်းၽေးၸိူင်ႉႁိုဝ်ၼႆ ဢမ်ႇႁူႉၼႂ်းပတိၸ်ႉၸသမုပ်ႉပၢတ်ႈ သၸ်ႉၸႃႇတြႃးၼႆႉ ပေႃးၼႆ မၼ်းၸင်ႇဝႃႈ ၽဝတၼ်ႇႁႃႇ ၶႂ်ႈလႆႈၽဝၽီ ၽဝၵူၼ်း။ ၼႂ်းၽဝၵူၼ်းၵေႃႈ ၵူၼ်းဢမဵဝ်းမဵဝ်း ဢၼ်သၢင်ႈယႂ်ႇလူင်လွၼ်ႉလွၼ်ႉ ဢၼ်သၢင်ႈလီလူင်လွၼ်ႉလွၼ်ႉ ဢဝ်ၶႂ်ႈလႆႈ ၸင်ႇဝႃႈ ပဵၼ်တၼ်ႇႁႃႇၼမ်းၼႃႈ တၼ်ႇႁႃႇဢွၼ်ႁူဝ်သေလႄႈလူႇ။ ၸင်ႇဝႃႈ ၼႂ်းၵႃႈပုၵ်ႉၵူဝ်ႇသွင်မဵဝ်းၼႆႉ ပဵၼ်ႁိုဝ်ၵေႃႈယဝ်ႉ ယူႇၼႂ်း ပုင်ႇၺပိတိင်ႇၶႃႇယ ဢပုင်ႇၺပိတိင်ႇၶႃႇယ ဢဝိၸ်ႉၸႃႇ ဢၼ်ဢမ်ႇႁူႉႁၼ်သၸ်ႉၸႃႇတြႃးႁေ တိင်ႇၶႃႇယ ပူၵ်းပွင်ၵၢၼ်သင်ႇသရႃႇ။ ၵၢၼ်သင်ႇသရႃႇ ဢၼ်ဝႃႈ ၵၢၼ်ၵိူတ်ႇထဝ်ႈပဵၼ်တၢႆ ဢမ်ႇယဝ်ႉၼၼ်ႉ ႁွင်ႉဝႃႈ ၵၢၼ်သင်ႇသရႃႇ။ ၸဵၼ်ႇၸႃႇတူၺ်းယဝ်ႉလႄႈ ၵႂႃႇပဵၼ်ၽီၵေႃႈ မီးတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ၊ မႃးပဵၼ်ၵူၼ်းၵေႃႈ မီးတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ တၢင်းတုၵ်ႉၶ ၵူႈမဵဝ်းမဵဝ်း။ ၺၢၼ်ႇႁဝ်း ဢမ်ႇႁၼ်ၵၼ်ၼၼ်ႉလႄႈ ၸင်ႇဝႃႈ ၶႂ်ႈလႆႈၵူၺ်း၊ ၸင်ႇဝႃႈ ၶႂ်ႈလႆႈၵူၺ်း။ သင်ႁူႉၸႂ်ဝႃႈ ၺၢၼ်ႇႁဝ်းၼႆႉ ႁၼ်တီႈတူဝ်လူင်ႁဝ်းၼႆႉ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေထဝ်ႈဢေႃႈ၊ ပေႃးထဝ်ႈမႃးၼႆ ပဵၼ်တုၵ်ႉၶဢေႃႈ၊ ပေႃးယဝ်ႉၵႂႃႇ တၢင်းပဵၼ်ၼိၵ်ႉၸႃႇမႃး ပေႃးၼႆ ပဵၼ်တုၵ်ႉၶဢေႃႈ၊ ပေႃးတၢင်းတၢႆထိုင်မႃး ပေႃးၼႆ ပဵၼ်တုၵ်ႉၶဢေႃႈ။ ပေႃးႁူႉၸၵ်းတုၵ်ႉၶၸိူင်ႉၼႆ ပေႃးၼႆ ၸင်ႇတေၶႂ်ႈလႆႈ၊ ပေႃးဢမ်ႇၶႂ်ႈလႆႈ ပေႃးၼႆ ၸင်ႇတေယွၼ်း၊ ပေႃးဢမ်ႇယွၼ်း ပေႃးၼႆ ၵွပ်ႈပိူဝ်ႈသင် မၼ်းႁၼ်သၸ်ႉၸႃႇ ဢၼ်မၢၼ်ႇမႅၼ်ႈ ႁွင်ႉဝႃႈ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇ ရုပ်ႈၼၢမ်ႇတြႃး တုၵ်ႉၶသၸ်ႉၸႃႇ လူင်ၼႆႉ ၵႂႃႇမိူဝ်ႈလႂ် လႆႈဢၼ်လႂ် ပဵၼ်ဢၼ်လႂ်ၵေႃႈ ပဵၼ်တုၵ်ႉၶၼႆႉ မၼ်းပွင်ႇၸႂ်ၵၼ်ၼႆ ပေႃးၼႆ ၺၢၼ်ႇတြႃးမၼ်းလႆႈႁႃႉ၊ ၺၢၼ်ႇတြႃးမၼ်း ပွင်ႇၸႅင်ႈလႅင်းၸႂ်ႁေယဝ်ႉ ငြိမ်းငွဵၵ်ႈဢိမ်ႇမိူဝ်ႇၸၢင်ႇၸင်း ၼႂ်းၽဝၸၢတ်ႈပီပၢၼ်ၵူၼ်း ငြိမ်းငွဵၵ်ႈဢိမ်ႇမိူဝ်ႇၸၢင်ႇၸင်း ၵႃႈတီႈၶၼ်ႇထႃႇၽီၶၼ်ႇထႃႇၵူၼ်း ဢမ်ႇၶႂ်ႈလႆႈဢႃႈ။ ၵွပ်ႈပိူဝ်ႈ ဢမ်ႇၶႂ်ႈလႆႈၽဝ ဢမ်ႇၶႂ်ႈပဵၼ်ၽီပဵၼ်ၵူၼ်းယဝ်ႉ ၶႂ်ႈဢွၵ်ႇမူၼ်ႉပူၼ်ႉၼွၼ်း ၼႂ်းသင်ႇသရႃႇဝတ်ႉတုၵ်ႉၶလူင်ၼႆႉသေလႄႈ ၵဝ်ၶႃႈၸင်ႇလူႇမွၵ်ႇလူင်ၼိုင်ႈ ၵဝ်ၶႃႈၸင်ႇလူႇၼမ်ႉၵွၵ်းၼိုင်ႈ ႁႂ်ႈပဵၼ်ဝိဝုတ်ႉတတႃႇၼ ဝိဝုတ်ႉတၵုသူဝ်ႇ မၼ်းယွၼ်းပူၼ်ႉၼွၼ်း ၼႂ်းသင်ႇသရႃႇဝတ်ႉတုၵ်ႉၶ။ ၵေႃႉၼိုင်ႈသမ်ႉ ယွၼ်းယူႇၼႂ်းသင်ႇသရႃႇဝတ်ႉတုၵ်ႉၶ တိၵ်းတိၵ်း၊ ၵေႃႉၼိုင်ႈသမ်ႉ ယွၼ်းပူၼ်ႉဝတ်ႉတုၵ်ႉၶ တိၵ်းတိၵ်း ဝႃႈၼႆ ၸင်ႇမိူၼ်ၵၼ်။ ၵေႃႉဢၼ်ယွၼ်းယူႇၼႂ်းသင်ႇသရႃႇယူႇ ယွၼ်းၵိူတ်ႇ ယွၼ်းထဝ်ႈ ယွၼ်းပဵၼ် ယွၼ်းတၢႆယူႇၼႆႉ ပေႃးၼႆ မၼ်းယူႇၼႂ်းလႂ်သေယွၼ်းလႃႇ၊ ယူႇၼႂ်းဢဝိၸ်ႉၸႃႇသေလႄႈယွၼ်း၊ ယူႇၼႂ်းယင် ၸင်ႇဝႃႈ ၼႂ်းဝူင်ႈၵၢင်ၼၼ်ႉ မၼ်းၸင်ႇၼႄဝႆႉဝႃႈ ဢဝိၸ်ႉၸႃႇႁေ တၼ်ႇႁႃႇႁေ၊ ဢဝိၸ်ႉၸႃႇ ဢၼ်ဢမ်ႇႁူႉလွင်ႈၵိူတ်ႇထဝ်ႈပဵၼ်တၢႆ၊ တၼ်ႇႁႃႇ သင်ႇသႃႇယႃႇ မုၵ်ႉၸိူင်ႉၼိူဝ်ၽဝ ၼိူဝ်ၵႃႇမၵုင်ႇၸိူဝ်းၼႆႉ ႁဵတ်းၵၢၼ်ၵုသူဝ်ႇႁေလႄႈ ယွၼ်း ပေႃးၼႆ ယွၼ်းၽဝ ယွၼ်းၸီးၸိင်ႇၶျၢမ်းသႃႇၸိူဝ်းၼႆႉ ႁွင်ႉဝႃႈ ဢဝိၸ်ႉၸႃႇလႄႈ တၼ်ႇႁႃႇ ဢွၼ်ႁူဝ်ၼမ်းၼႃႈသေလႄႈလူႇ ၼႆႉပဵၼ် ဝုတ်ႉတတႃႇၼ ဝုတ်ႉတၵုသူဝ်ႇ၊ ဝုတ်ႉတ ဢၼ်ဝႃႈ ယူႇၼႂ်းဝတ်ႉသင်ႇသရႃႇဝတ်ႉတုၵ်ႉၶ ဢမ်ႇပူၼ်ႉလႆႈ။ ဝိဝုတ်ႉတၵုသူဝ်ႇ ဢၼ်ဝႃႈ မၼ်းဢဝ်ၺၢၼ်ႇ ဢွၼ်ႁူဝ်ၼမ်းၼႃႈသေလႄႈ ဢလူဝ်ႇတၼ်ႇႁႃႇၼႆႉ ဢမ်ႇပႃး၊ ၶႂ်ႈပူၼ်ႉလွတ်ႈၼႂ်းသင်ႇသရႃႇဝတ်ႉတုၵ်ႉၶ ၶၼ်ႇထႃႇၼႆႉ ဢမ်ႇၶႂ်ႈလႆႈႁေဢိတ်း၊ ၶၼ်ႇထႃႇၼႆႉ ဢမ်ႇယွၼ်းႁေဢိတ်းဢႃႈ။ ယွၼ်းၶႂ်ႈပူၼ်ႉမၼ်းဢႃႈ၊ ႁူႉၸၵ်းၶၼ်ႇထႃႇတုၵ်ႉၶ ၸႅတ်ႈၸႅတ်ႈဢႃႈ ဝႃႈၼႆ ၸင်ႇတေၶႂ်ႈလႆႈ။ မၼ်းပဵၼ်ၸိူင်ႉၼၼ်။ ပေႃးမၼ်းၶႂ်ႈလႆႈဢႃႈ ပေႃးၼႆ မၼ်းယွၼ်း၊ ပေႃးမၼ်းယွၼ်း ပေႃးၼႆၵေႃႈ ဢုပႃႇတၢၼ်ႇ တၼ်ႇႁႃႇ ၸင်ႇတေမိူဝ်းဢွၼ်ႁူဝ်ၼမ်းၼႃႈလႆႈ။ တၼ်ႇႁႃႇၵေႃႈ ဢွၼ်ႁူဝ်ၼမ်းၼႃႈလႆႈ၊ ၵႃႈၼႂ်းၼႆႉ ၺၢၼ်ႇမၼ်းၵေႃႈ လူင်ႉလႅင်းႁၼ်မႃး သင်ႇသရႃႇဝတ်ႉတုၵ်ႉၶလူင်ၼၼ်ႉ မၼ်းၵူဝ်မႃး။ သင်ႇသရႃႇဝတ်ႉတုၵ်ႉၶလူင်ၼႆႉ မၼ်းဢိမ်ႇမိူဝ်ႇၸၢင်ႇၸင်းမႃးယဝ်ႉ ဝႃႈၼႆ မၼ်းဢမ်ႇၶႂ်ႈလႆႈ၊ ဢမ်ႇၶႂ်ႈလႆႈလႄႈ မၼ်းႁူႉၸၵ်းသင်ႇသရႃႇဝတ်ႉတုၵ်ႉၶလူင်ၼၼ်ႉ ဝႃႈၼႆ ၼၼ်ႉပဵၼ်ၺၢၼ်ႇတြႃး ဢမ်ႇၸႂ်ႈႁိုဝ်။ ႁူႉၸၵ်းဝႃႈ ပေႃးလႆႈၶၼ်ႇထႃႇၵေႃႈ တေလႆႈတုၵ်ႉၶၼႆ ႁူႉၸၵ်းဢႃႈ။ ၵွပ်ႈပိူဝ်ႈမၼ်းႁူႉၸၵ်းၸိူင်ႉၼၼ် မၼ်းဢမ်ႇၶႂ်ႈလႆႈဢႃႈ ပေႃးၼႆ မၼ်းယွၼ်းဢႃႈ။ ယွၼ်းတီႈဢၼ်ဢမ်ႇမီးရုပ်ႈမီးၼၢမ်ႇ ဢၼ်ပူၼ်ႉသင်ႇသရႃႇဝတ်ႉတုၵ်ႉၶ ၵိူတ်ႇထဝ်ႈပဵၼ်တၢႆလူင်ၼႆႉၼႆႉ မၼ်းပူၼ်ႉလွတ်ႈၼႃႇ။ တၢင်းယွၼ်းတၢင်းႁၼ် ဢမ်ႇမိူၼ်ၵၼ်။ ၸင်ႇဝႃႈ ဢၼ်ၼိုင်ႈ တၼ်ႇႁႃႇဢွၼ်ႁူဝ်ၼမ်းၼႃႈ၊ ဢၼ်ၼိုင်ႈ ဢဝ်ၺၢၼ်ႇဢွၼ်ႁူဝ်ၼမ်းၼႃႈၼႆႉ ႁဵတ်းၵၢၼ်ၵုသူဝ်ႇၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ဢၼ်မီးၺၢၼ်ႇတြႃး ၶႂ်ႈပူၼ်ႉသင်ႇသရႃႇဝတ်ႉတုၵ်ႉၶၼၼ်ႉ မၼ်းဢဝ်ၺၢၼ်ႇဢွၼ်ႁူဝ်ၼမ်းၼႃႈသေလႄႈလူႇ။ ဢၼ်သမ်ႉမုင်ႈမွင်းၽႂ်မွင်းတွင်းတႃႇ ၸီးၸိမ်ႇၶျၢမ်းသႃႇၽီ ၸီးၸိမ်ႇၶျၢမ်းသႃႇၵူၼ်း ၽဝၽီၽဝၵူၼ်းသေလႄႈလူႇၼၼ်ႉ သမ်ႉပဵၼ် ဢဝိၸ်ႉၸႃႇလႄႈ တၼ်ႇႁႃႇဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းၵၢၼ်ၵုသူဝ်ႇ။ ႁဵတ်းၵၢၼ်ၵုသူဝ်ႇၼင်ႇၵၼ်ၵေႃႈ တၢင်းယွၼ်းၸင်ႇမိူၼ်ၵၼ်၊ တၢင်းၸပ်းၸွႆးၸင်ႇမိူၼ်ၵၼ်၊ တၢင်းယိူင်းဢၢၼ်းၸင်ႇမိူၼ်ၵၼ်၊ ဢမ်ႇမိူၼ်ၵၼ်။ ၼႆႉၸင်ႇႁွင်ႉဝႃႈ သင်ႇသရႃႇဝတ်ႉတုၵ်ႉၶၼႆႉ ယိူင်းဢၢၼ်းၵၼ်ၵေႃႈမိူၼ်ၵၼ်။ ၸင်ႇဝႃႈ ဢၼ်ဝႃႈမိူဝ်ႈၵႆႈၼၼ်ႉ ၵူၼ်းမိူၵ်ႈမဝ်ႈလႄႈ ၵူၼ်းလၵ်ႉလႅမ်သွင်ၵေႃႉၼႆႉ တီႈၶႃလုၵ်ႉမႃးၼႆႉ လုၵ်ႉၼႂ်းဢဝိၸ်ႉၸႃႇ ၼႂ်းလွၵ်းမၢႆၼိုင်ႈ ဢဝိၸ်ႉၸႃႇသင်ႇၶႃႇရ လုၵ်ႉၵႃႈၼၼ်ႉမႃးၼင်ႇၵၼ်။ တီႈလုၵ်ႉၶႃမႃးၼႆႉ မႃးၸွမ်းၵၼ် မႃးၼင်ႇၵၼ် ၵႃႈၼၼ်ႉဝႆႉ။ ၵမ်းၼႆႉ လုၵ်ႉဢဝိၸ်ႉၸႃႇသင်ႇၶႃႇရ သမ်ႉမႃးလႆႈဢီႈသင်လႃႇၼႆ သင်ႇၶႃႇရလႄႈ ယၢင်ႇဝိၺိၺ်ႇ မႃးတႄႇတင်ႈ ၸႃႇတိပတိသၼ်ႇထေႇဝိၺိၺ်ႇၵေႃႈ ၵူၼ်းလၵ်ႉလႅမ်လႄႈ ၵူၼ်းမိူၵ်ႈမဝ်ႈသွင်ၵေႃႉၼႆႉ မိူၼ်ၵၼ်ၵူၺ်း။ တေႇသၼ်ႇထိ ၼႂ်းတွင်ႉမႄႈၼင်ႇၵၼ် ၸႃႇတိတုၵ်ႉၶၼင်ႇၵၼ် မိူၼ်ၵၼ်ၼႃႇ။ ၵူၼ်းလၵ်းလႅမ်ၵေႃႈ လႆႈတေႇသၼ်ႇထိ ပတိသၼ်ႇထိယဝ်ႉ၊ ၵူၼ်းမိူၵ်ႈမႂ်ႈၵေႃႈ လႆႈတေႇပတိသၼ်ႇထိယဝ်ႉ။ မိူဝ်ႈမႃးၵေႃႈ မိူၼ်ၵၼ်ၵူၺ်း၊ မႃးတေႇသၼ်ႇထိၵေႃႈ မိူၼ်ၵၼ်ၵူၺ်း။ ၵမ်းၼႆႉ ပေႃးမႃးတေႇသၼ်ႇထိ ၸႃႇတိပတိသၼ်ႇထိ ဝိၺိၺ်ႇတေႇယဝ်ႉ ပေႃးၼႆ မႃးလႆႈဢီႈသင်။ ၼၢမ်ႇရုပ်ႈ ဢိူဝ်ႈ ၼၢမ်ႇရုပ်ႈဝႃႈၼႆ ၶၼ်ႇထႃႇဢၼ်ၼင်ႈယူႇတီႈလဵဝ်ၼႆႉ မိူၼ်ၵၼ်ၼႃႇ။ ၽူႈယိင်းၵေႃႈမိူၼ်ၵၼ် ၵူၼ်းၸၢႆးၵေႃႈမိူၼ်ၵၼ် ပဵၼ်ရုပ်ႈပဵၼ်ၼၢမ်ႇမိူၼ်ၵၼ်ယဝ်ႉ။ ပဵၼ်ရုပ်ႈပဵၼ်ၼၢမ်ႇမိူၼ်ၵၼ် ပဵၼ်ၶၼ်ႇထႃႇမိူၼ်ၵၼ်။ ၼႆႉၵေႃႈ ဢမ်ႇပိူင်ႈၵၼ်သင်။ ၵူၼ်းလီၵေႃႈမႃးၸိူင်ႉၼႆ ၵူၼ်းမိူၵ်ႈၵေႃႈမႃးၸိူင်ႉၼႆ ၽူႈလီၵေႃႈမႃးၸိူင်ႉၼႆ ၽူႈမိူၵ်ႈၵေႃႈမႃးၸိူင်ႉၼႆ။ ၵမ်းၼႆႉ မႃးလႆႈၼၢမ်ႇရုပ်ႈ တီႈၼိူဝ်ၼၢမ်ႇရုပ်ႈ သလႃႇယတၼ ႁူ တႃ ၶူႈၼင် လိၼ်ႉ တူဝ် ၸႂ်ၼႆႉၵေႃႈ မီးၼင်ႇၵၼ်ၼႃႇ။ မီးၼင်ႇၵၼ်ၼႃႇ။ တီႈၼိူဝ်ဢႃႇယုင်ႇ ၵႃႇမၵုင်ႇတြႃးၵေႃႈ မိူၼ်ၵၼ်။ ၵူၼ်းမိူၵ်ႈမႂ်ႈၵေႃႈ ပဵၼ်ယူႇလူၺ်ႈၵႃႇမၵုင်ႇ ဢႃႇယုင်ႇတြႃးၼႆႉ။ ၵူၼ်းလၵ်းလႅမ် ၵူၼ်းယဵၼ်ႇငႄႈၼႆႉၵေႃႈ ယူႇၼႂ်းဢႃႇယုင်ႇ ၵႃႇမၵုင်ႇတြႃးယဝ်ႉ။ ၵမ်းၼႆႉၵမ်း သလႃႇယတၼ မႃးမီးႁူ တႃ ၶူႈၼင် လိၼ်ႉ တူဝ် ၸႂ်ယဝ်ႉ ဝႃႈၼႆ။ သလႃႇယတၼ ဢၼ်ဝႃႈၼၼ်ႉ မိူဝ်းထူပ်း မဵဝ်းဢၼ်ထူပ်းႁၼ်ဢႃႇယုင်ႇ ၸႂ်ႈ မၼ်းတေလႆႈထူပ်းႁၼ်ဢႃႇယုင်ႇၵူၺ်းၼေႃႈ။ တေလႆႈထူပ်းႁၼ်ဢႃႇယုင်ႇယူႇၵူၺ်းဢႃႈ။ ၼႆႉ သလႃႇယတၼ ၽတ်ႉသ ဝေႇတၼႃႇ ၵႃႈၼႆႉမႃးၼင်ႇၵၼ် မႃးၼင်ႇၵၼ်ၼႃႇ။ ၵူၼ်းသွင်ၵေႃႉၼႆႉ ၽူႈမိူၵ်ႈၵေႃႈမႃးၵႃႈၼႆႉ သဵၼ်ႈတၢင်းဢၼ်ၼႆႉ၊ ၽူႈၵူၼ်းလီၵေႃႈမႃးသဵၼ်ႈတၢင်းဢၼ်ၼႆႉ။ ၶဝ်တႆႇလုၵ်ႉတဵမ်ၵၼ်ၼႆႉၼႆႉ ၶႃမႃးတၢင်းသဵၼ်ႈလဵဝ်ၵၼ်ၼႆႉ ပဵၼ်တၢင်းသဵၼ်ႈလဵဝ်ၵၼ်ၼႃႇ။ ၵမ်းၼႆႉ ထိုင်မႃးၵႃႈၼႆႉဢႃႈ ဝႃႈ ၽူႈဢၼ်ႁူႉႁၼ်သဵတ်ႈၸႃႇတြႃး ၽူႈဢၼ်ႁူႉႁၼ်သဵတ်ႈၸႃႇတြႃးၼႆႉ မၼ်းႁူႉႁၼ်သဵတ်ႈၸႃႇတြႃး ၵွပ်ႈပိူဝ်ႈမၼ်းမႃးႁၼ်ၵၼ်ၼႆႉ တုၵ်ႉၶတၸ်ႉၸႃႇၼႆႉ မၼ်းၼႃႇ မၼ်းမႃးတူၺ်းႁၼ်ၵၼ်ၼႆႉ ၵိူတ်ႇတုၵ်ႉၶ ၽႄႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ ၵွပ်ႈပိူဝ်ႈဢမ်ႇၶႂ်ႈလႆႈတုၵ်ႉၶယဝ်ႉ ၸၢတ်ႈၼႆႉမႃး မႃးပဵၼ်ၵူၼ်းႁူႉႁၼ်သဵတ်ႈၸႃႇ မႃးပဵၼ်ၵူၼ်းႁူႉႁၼ်သဵတ်ႈၸႃႇတြႃးယဝ်ႉ တုၵ်ႉၶတၸ်ႉၸႃႇပဵၼ်ၼႆလႄႈ သမုတယတၸ်ႉၸႃႇပဵၼ်ၼႆလႄႈ မၼ်းပွင်ႇမႃး ယႃႇပေႁႂ်ႈလႆႈၼႂ်းတုၵ်ႉၶတၸ်ႉၸႃႇၼႆႉ တေလႆႈႁဵတ်းႁိုဝ် ပေႃးၼႆ ၺၢၼ်ႇၼၼ်ႉ မၼ်းၸၢင်ႈႁႃမႃး။ ၸင်ႇဝႃႈ ၺၢၼ်ႇဢၼ်တေၸၢင်ႈႁႃမႃးၼၼ်ႉ တေလႆႈႁႃမႃးၼႆႉ တေလႆႈၸၢင်ႈႁႃ တီႈပိုင်ႈလီ တီႈဢိင်လီ တီႈဢႃးၵူဝ်းလီ သြႃႇသမႃးလီ သြႃႇသမႃးလီ ဢၼ်မေႃႁေႃးပၼ်ၼႄပၼ်သွၼ်ပၼ် သဵတ်ႈၸႃႇတြႃး တႅတ်ႈတႅတ်ႈလႅင်းလႅင်း ၸႅင်ႈၸႅင်ႈ သြႃႇသမႃး ဢၼ်ၼႄပၼ် ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ တၸ်ႉၸႃႇတြႃး တႅတ်ႈလႅင်းတႅင်ႈၸႂ်လႆႈၼၼ်ႉ မၼ်းႁႃ သိၵပိင်ႇၺႃႇသိ သူႇတေႃႇၵွင်း။ ပေႃးမၼ်း သိၵပိင်ႇၺႃႇသိ သူႇတေႃႇၵွင်းဢႃႈ ပေႃးၼႆ မၼ်းၺႃးသြႃႇလီဢႃႈ ပေႃးၼႆၵေႃႈ သြႃႇသွၼ်ပၼ်ႁႂ်ႈလႄႈ ပေႃးၼႆ မၼ်းၸင်ႇႁဵတ်းၵၢၼ်ၼေႃႈ။ ႁဵတ်းၵၢၼ်ၼႆႉ မၼ်းၼႃႇ ၸိူင်ႉတီႈလဵဝ် ယေႃးၵီႇၶဝ်ႁဵတ်းၵၢၼ်ယၢင်ႇၼႆႉ ဝေႇတၼႃႇပဵၼ် ဝေႇတၼႃႇလု ဝေႇတၼႃႇမွတ်ႇႁၢႆ သုၶဝေႇတၼႃႇပဵၼ် သုၶဝေႇတၼႃႇလု သုၶဝေႇတၼႃႇမွတ်ႇႁၢႆ မီးတီႈတူဝ်လႄႈၸႂ်ၼေႃႈ။ တုၵ်ႉၶဝေႇတၼႃႇပဵၼ် တုၵ်ႉၶဝေႇတၼႃႇလု တုၵ်ႉၶဝေႇတၼႃႇမွတ်ႇႁၢႆၵေႃႈ မီးတီႈတူဝ်။ ဢုပဵၵ်ႉၶႃႇဝေႇတၼႃႇ ဢမ်ႇလီဢမ်ႇၸႃႉၼႆၵေႃႈ မီးတီႈတူဝ်။ ဝေႇတၼႃႇပဵၼ်လု မီးတီႈတူဝ်။ ၸွမ်းၼင်ႇဝေႇတၼႃႇသၢမ်ပႃးၼၼ်ႉလႄႈသင် ဢႃႇယုင်ႇလူင်ႁူၵ်းပႃးၼႆႉလႄႈသင် ဢဝ်ႁဵတ်းသတိပထၢၼ်ႇတြႃး ၵွပ်ႈပိူဝ်ႈသြႃႇသမႃးသွၼ်ၼႃႇ ဢဝ်ၵျၢင်ႉဢဝ်ၵၼ်။ ပေႃးၵျၢင်ႉၵၼ်ၵၼ်ယဝ်ႉ ပေႃးၼႆ မၼ်းဝႃႈ ၵွပ်ႈပိူဝ်ႈမႃးႁၼ် ဝေႇတၼႃႇပဵၼ် ဝေႇတၼႃႇလု ဝေႇတၼႃႇၸုၵ်ႈ ဝေႇတၼႃႇပဵၼ် ဝေႇတၼႃႇလု ဝေႇတၼႃႇၸုၵ်ႈ ယေႃးၵီႇၶဝ် ၸဵၼ်းၸႃးတႄႉယဝ်ႉလႄႈ ၼင်ႇႁိုဝ်လႄႈ တူၺ်းၼိူဝ်ၶၼ်ႇထႃႇၼႃႇ ႁၼ်ဢီႈသင် တုၵ်ႉၶဝေႇတၼႃႇ ပေႃး ဢၼ်ပေႃႇမႃးၼိူဝ်တူဝ်တင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶဝေႇတၼႃႇ။ သုၶဝေႇတၼႃႇၼႆႉ ၸူဝ်ႈၵႅပ်ႉၸူဝ်ႈၵမ်းဢွၼ်ႇၼၼ်ႉ မိူဝ်ႈမၼ်းလႅၵ်ႈလၢႆႈၵၼ်ၵူၺ်း။ သုၶဢၼ်ၼၼ်ႉ သုၶဢၼ်ဝႃႈ ၶျၢမ်းသႃႇ ၶျၢမ်းသႃႇဢၼ်ဝႃႈ ပေႃးမႃးႁႃတႄႉတႄႉ ၼႂ်းတူဝ်ႁဝ်းၼႆႉ ၸင်ႇမီး။ မိူၼ်ၼင်ႇဢၼ်ၵႄႇထဝ်ႈၼႆႉ တေဝႃႈပဵၼ်သုၶၶျၢမ်းသႃႇႁႃႉ။ ၸင်ႇမီးဢရသႃႇႁႃႉသင်။ ထဝ်ႈၼႆႉ ဢမ်ႇလႆႈၶၢမ်ႇၸၢၼ်းသၢမ်ႇၸၢၼ်း ဢမ်ႇမီးတီႈၶျၢမ်းသႃႇဢီႈသင်။ ဝၼ်းၼိုင်ႈယဝ်ႉဝၼ်းၼိုင်ႈ တုၵ်ႉၶၼႆႉ ၼမ်မႃးႁႃႉ ၵႄႇမႃးႁႃႉ။ ၸရႃႇ ပျႃႇထိတုၵ်ႉၶ ၸရႃႇတုၵ်ႉၶၼႆႉ တူဝ်လူင်ၼႆႉ ၵႄႇၵိုင်ႇထဝ်ႈမႃးၵူႈဝၼ်းၼႆႉ ႁႃတီႈၶျၢမ်းသႃႇမၼ်းဢမ်ႇမီး။ ၶၢဝ်းတၢင်းသဵၼ်ႈတၢင်း ၽဝၸၢတ်ႈပၢၼ်ၵူၼ်းႁဝ်း တီႈလဵဝ်ၼႆႉ ဢသၢၵ်ႈ 70 80 80 ဝႃႈမၼ်းယၢဝ်းၼႆၼေႃႈ။ ႁဝ်းတၼ်းလႆႈၸၢမ်းၸႃးဢီႈသင်၊ မိူဝ်ႈလဵၵ်ႉၵေႃႈဢမ်ႇႁူႉသင်၊ လုၵ်ႈဢွၼ်ႇၼႆႉ ၼုင်ႈၶူဝ်းယွၵ်းၼႆၵေႃႈ ၸင်ႇၶဝ်မေႃဢၢႆပိူၼ်ႈၼႆႉ မေႃဢၢႆ။ ၵိၼ်ၼႆၵေႃႈ ဝၢၼ်ဝၢၼ် ဝၢၼ်ဝၢၼ် ႁူႉပေႃးဢိမ်ႇတွင်ႉၶဝ်ၵေႃႈယဝ်ႉဢႃႈ။ တူဝ်ၶဝ်ၵေႃႈ ၶႂ်ႈၵိူဝ်ႇၵိူဝ်ႇ ၶႂ်ႈၶႂ်ႈ ၶႂ်ႈပဵၼ်ဢီႈသင် ပဵၼ်ၶီႈမုၵ်ႈဝႆႈလႅင်းၵေႃႈ ၸင်ႇၶဝ်ဝႃႈ ၵဝ်ၼႆႉ ဢမ်ႇႁၢင်ႈလီၼႆ ၸင်ႇၶဝ်ဝႃႈ။ လုၵ်ႈဢွၼ်ႇၼႆႉ လူဝ်ႇလႆႈၵိၼ်ႁေ လူဝ်ႇလႆႈပျေႃႇႁေ လူဝ်ႇလႆႈၼွၼ်းႁေ မီးၼႆဝႆႉ။ ၸင်ႇမိူၼ်ၵၼ်ၼႆႉ ၼႆႉႁဝ်းယႂ်ႇမႃး ၵႄႇမႃး ၵိုင်ႇမႃး မိူဝ်ႈလႂ်လႃႇၼႆႉ ဢသၢၵ်ႈ 14 15 ယဝ်ႉ ၵၢပ်ႈပၢၼ်တီႈလဵဝ်မၼ်းၸဝ်ႈလႄႈ ၸဝ်ႈၼႆႉၼႆႉ ဢသၢၵ်ႈ 12 11 12 မႃးယဝ်ႉ ပေႃးၼႆ တႄႇမႃးယဝ်ႉ တႄႇယၢင်ႇပေႃးၼႆ တႄႇမုၵ်ႉၸိူၵ်ႈ ဢႃႇယုင်ႇၵႃႇမုၵ်ႉ ၶႂ်ႈႁၢင်ႈလီ ၶႂ်ႈၽၢင်လီ ၶႂ်ႈၵိၼ်လီ ၶႂ်ႈၼွၼ်းလီ ၶႂ်ႈၸၼ်ၸီႉၸိမ်ႇမႃးယဝ်ႉ။ မိူဝ်ႈလဵၵ်ႉ ဢသၢၵ်ႈ 10 ၶူပ်ႇလူင်းတႄႉၼႆႉ ၸင်ႇႁူႉသင် မၼ်းႁူႉသင်ၼႆ ပိူၼ်ႈလဵင်ႉသင်ၵေႃႈ ပေႃးဢိမ်ႇတွင်ႉၵေႃႈယဝ်ႉဢႃႈ။ ၼုင်ႈၶူဝ်းယွၵ်းယွၵ်းၼႆၵေႃႈ မၼ်းႁတ်းဢႃႈ မၼ်းႁတ်း မၼ်းလူဝ်ႇတၢင်းႁၢင်ႈလီၼႃႇ ၸင်ႇမုင်ႈမွင်းတၢင်းႁၢင်ႈလီ။ မၢင်ဝၼ်းတဵမ်ဢၢပ်ႇ မၢင်လိူၼ်တဵမ်ဢၢပ်ႇၼမ်ႉႁေ ပေႃးၵေႃႈပဵၼ်ၼႃႇ လုၵ်ႈဢွၼ်ႇၼႆႉ ပေႃႈမႄႈမၼ်းလုမ်းလႃးပေႃးၼႃႇ ပဵၼ်ၼၼ်ၼႃႇ။ ၶဝ်ၼႆႉ ပေႃးတေဝႃႈတႄႉတႄႉၼႆႉ ၸႂ်လုၵ်ႈဢွၼ်ႇၼႆႉ ၵူၺ်းၵႃႈ ၸႂ်လီတႄႉႁႃႉ ၸႂ်သူႇတေႃႇၵွင်းၶဝ်မီးႁႃႉၼႆၵေႃႈ ၶဝ်ဢမ်ႇႁူႉၵႃႈ။ ၵူၺ်းၵႃႈ ၶဝ်ဢမ်ႇမီးလေႃးၽ ၶဝ်ဢမ်ႇမီးတေႃးသ ၶဝ်ဢမ်ႇမီးမေႃးႁ ၼႆ။ ၶဝ်ဢမ်ႇမီးလေႃးၽ တေႃးသ ဢီႈသင်လႃႇၼႆ လေႃးၽတၢၼ်ႇႁိုဝ်ၼႆၵေႃႈ ပေႃးၶဝ်လႆႈၵိၼ်ဢိမ်ႇတွင်ႉဝႃႈ တႃႇမိူဝ်ႈၽုၵ်ႈၼႆ ၸင်ႇၶဝ်ၸဵၼ်းၸႃး ၸဵၼ်းၸႃး တႃႇမိူဝ်ႈၽုၵ်ႈ မိူဝ်ႈႁိုဝ် ၸဵၼ်းၸႃး။ ၵူၼ်းလူင်ၼႆႉ လႆႈၸဵၼ်းၸႃးမႃး ဢၼ်ပဵၼ်ပေႃႈၸဝ်ႈငဝ်ႈႁိူၼ်း ပေႃးၼႆ ဢမ်ႇလႆႈၸဵၼ်းၸႃးႁႃႉ။ ၵိၼ်မိူဝ်ႈၼႂ်ယဝ်ႉ တႃႇမိူဝ်ႈၽုၵ်ႈလႆႈ ဢမ်ႇလႆႈၸဵၼ်းၸႃးႁႃႉ။ ၵိၼ်ၶဝ်ႈၼႂ်ယဝ်ႉ တႃႇၶဝ်ႈဝၼ်း ဢမ်ႇလႆႈၸဵၼ်းၸႃးႁႃႉ။ လႆႈမႆႈၸႂ်။ လုၵ်ႈဢွၼ်ႇၼႆႉ ၸင်ႇတေၸဵၼ်းၸႃး။ မီးယၢင်ႇၼႆၵေႃႈ ၶဝ်ႈဢွႆႇၵိူဝ်ၼႆၵေႃႈ ပေႃးတွင်ႉမႆႈၵိၼ်လႆႈ။ မၼ်းမီးၸႂ်လမ်တေႃးသ ယၢင်ႇပေႃးလႆႈဢိမ်ႇတွင်ႉၵေႃႈ ပေႃးယဝ်ႉ။ ၶိင်ႇၼွၼ်း ပေႃးလႆႈၼွၼ်းၵေႃႈ ပေႃးယဝ်ႉ။ ၶိင်ႇဢဵၼ် ၶိင်ႇလႄႇ ပေႃးလႆႈဢဵၼ်လႆႈလႄႇၵေႃႈ တဵမ်ထူၼ်ႈဢႃႈ ၼႂ်းလေႃးၵၼႆႉ။ ၵႃႇမၵုင်ႇ ဢႃႇယုင်ႇ ႁၢင်ႈလီႁၢင်ႈၸႃႉ ၸင်ႇမီး ၸင်ႇမုင်ႈမွင်း မၼ်းၵႂႃႇၵၼ်ၸိူင်ႉၼၼ်။ ၼႆႉတေႁဝ်းဝႃႈ သၽႃႇဝသၽေႃး လုၵ်ႈဢွၼ်ႇ။ ယဝ်ႉႁဝ်းၵႄႇၵိူင်ႇမႃးယဝ်ႉ ဝႃႈၼႆၼႆႉ လေႃးၽႁဝ်းၵေႃႈ ၼမ်မႃးႁႃႉ။ ဢလူဝ်ႇၵၢင်ၸႂ်လူင်တင်းသဵင်ႈၼႆႉ ပဵၼ်ဢီႈသင်။ လေႃးၽ ၶႂ်ႈလႆႈပဵၼ်ၸိူင်ႉၼၼ် ၶႂ်ႈပဵၼ်ၸိူင်ႉၼႆ ၶႂ်ႈႁဵတ်းၸိူင်ႉၼႆ ၶႂ်ႈၼုင်ႈၸိူင်ႉၼႆ ၶႂ်ႈမႆၸိူင်ႉၼႆ ၶႂ်ႈမီးၸိူင်ႉၼႆ ဢၼ်ဝႃႈၼၼ်ႉ ပဵၼ်လေႃးၽမူတ်းမူတ်း။ တႄႇဢဝ်တီႈတူဝ်ႁဝ်းၵႂႃႇ ပဵၼ်လေႃးၽႁႃႉ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်တၼ်ႇႁႃႇဢုပ်ႉၶျုပ်ႈဝႆႉ၊ တၼ်ႇႁႃႇဢုပ်ႉၶျုပ်ႈဝႆႉ ၼိူဝ်ၶၼ်ႇထႃႇလူင်ႁဝ်းၼႆႉ။ ယူႇတီႈတူဝ်ႁဝ်းၼႆႉၵေႃႈ ႁဝ်းပေႃး ပိူၼ်ႈတူၺ်းႁဝ်း ႁဝ်းပေႃးသႃႇယႃႇၸႂ်၊ သႃႇယႃႇတီႈတႃပိူၼ်ႈ ႁဝ်းပေႃးႁၢင်ႈလီတီႈတႃပိူၼ်ႈ ႁႂ်ႈပိူၼ်ႈပေႃးမိူတ်ႈၵျိူၵ်ႈၼႆႉ ဢမ်ႇႁူႉဢၼ်ႁၢင်ႈလီႁၢင်ႈၸႃႉၼၼ်ႉတႄႉ တိုၼ်းလႆႈပိဝ်ႉပျၢင်ႇၵူႈၵေႃႉ ဢမ်ႇၸႂ်ႈႁိုဝ်။ ဢမ်ႇလႆႈပိဝ်ႉပျၢင်ႇၼႆႉ ၵူၼ်းႁၢင်ႈၸႃႉ မၼ်းႁၢင်ႈၶိူင်ႈႁႃႉ၊ မၼ်းၼုင်ႈၶူဝ်းႁၢင်ႈလီႁႃႉ၊ မၼ်းသမ်ႉဝႃႈႁၢင်ႈၸႃႉၼႆၵေႃႈ မၼ်းၶႂ်ႈလႆႈၼုင်ႈဢၼ် ၶႂ်ႈၼုင်ႈဢၼ်ႁၢင်ႈလီယူႇၵူၺ်း။ ပဵၼ်ၼၼ်ၼႃႇ။ ၵဝ်ၼႆႉ ၵဝ်ႁၢင်ႈၸႃႉယဝ်ႉ ၼုင်ႈၵေႃႈ မၼ်းထူးႁၢင်ႈၼႆ ၸင်ႇတေဝႃႈ မၼ်းၵေႃႈ ၵႂႃႇႁႃၶူဝ်းလီ ၵႃႈမၼ်းပႄႉလႆႈၼၼ်ႉ မၼ်းႁႃဢၼ်လီ ႁႂ်ႈလႆႈၼုင်ႈ။ ၵွပ်ႈပိူဝ်ႈသင် တၼ်ႇႁႃႇဢုပ်ႉၶျုပ်ႈဢဝ် ၵဝ်ၼႆႉ ၸင်ႇမိူၼ်ၵၼ်ၼႆ တင်းမိူဝ်ႈလဵၵ်ႉ ယႂ်ႇမႃး ၸင်ႇဝႃႈ ပေႃးႁူႉႁၼ်တုၵ်ႉၶဢၼ်ၼႆႉ သၽေႃးတြႃးဢၼ်ၼႆႉ ဢဝ်ဝႃႈၼႆ ဢေႃႈ ၶၼ်ႇထႃႇလူင်ၼႆႉ မၼ်းပဵၼ်ၶၼ်ႇထႃႇတုၵ်ႉၶႁဵတ်းသင် ၸင်ႇႁွင်ႉဝႃႈ ၶၼ်ႇထႃႇတုၵ်ႉၶ။ တႄႇဢဝ်မိူဝ်ႈႁဝ်းႁူႉႁေလႄႈ ႁဵတ်းမႃး ႁဵတ်းမႃး တေႃႇဝၼ်းမိူဝ်ႈၼႆႉ တၼ်ႇႁႃႇဢၼ်ၶႂ်ႈလႆႈတၢင်းလူင် လေႃးၽ ၸၢင်ႈဢိမ်ႇႁေပေႃႈ၊ ၸၢင်ႈဢိမ်ႇ ၸၢင်ႈတိုၵ်းသေပေႃႈ။ ၸင်ႇဝႃႈ တီႈၼႆႈၼႆႉ ယေႃးၵီႇပုၵ်ႉၵူဝ်ႇၶဝ် ဢၼ်မႃးႁႃ မႃးၼင်ႈၵၢၼ်ယူႇတီႈလဵဝ် ႁဵတ်းၵၢၼ်ယူႇတီႈလဵဝ်ၼႆႉ ႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇဢၼ်ၼၼ်ႉ မႃးတူၺ်းႁႂ်ႈႁၼ်တုၵ်ႉၶ၊ မႃးတူၺ်း ပေႃးမႃးတူၺ်းႁၼ်တုၵ်ႉၶယဝ်ႉ ပေႃးၼႆ ဢေႃႈ တုၵ်ႉၶၼႆႉ မီးၵႃႈလႂ်၊ မီးတီႈရုပ်ႈ မီးတီႈၼၢမ်ႇ မီးတီႈတူဝ် မီးတီႈၸႂ် ဢမ်ႇၼၼ် မီးတီႈၶၼ်ႇထႃႇ။ ပေႃးလႆႈရုပ်ႈၼၢမ်ႇၶၼ်ႇထႃႇၵေႃႈ ဢမ်ႇလႆႈတုၵ်ႉၶႁႃႉ။ ၶႂ်ႈပဵၼ်တုၵ်ႉၶဢီႈသင်ပဵၼ်၊ တုၵ်ႉၶလူင်တၢင်းလူင်ၼႆႉ မၼ်းမႃးပဵၼ်တီႈယူႇ ၼိူဝ်ၶၼ်ႇထႃႇသွင် ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃးၼႆႉ ပေႃးလႆႈရုပ်ႈလႆႈၼၢမ်ႇၵေႃႈ လႆႈတုၵ်ႉၶယဝ်ႉ ပေႃးၼႆ ဢမ်ႇထၢင်ႇသႅင်ႁႃႉ။ ၵမ်းၼႆႉ လေႃးၽ တေႃးသ မေႃးႁၼႆႉ ၵွပ်ႈပိူဝ်ႈဢီႈသင်ၼႃႇၼႆ ၵွပ်ႈပိူဝ်ႈရုပ်ႈၼၢမ်ႇမၼ်းၼႆႉၵေႃႈဢိူဝ်ႈ။ ပေႃးဢမ်ႇမီးရုပ်ႈၼၢမ်ႇၵေႃႈ ၸင်ႇတေမီးလေႃးၽ၊ လေႃးၽ တေႃးသ ၸင်ႇတေၸၢင်ႈၽႄႈတိူၼ်း။ မၼ်းၽႄႈတိူၼ်းယူႇ ၼႂ်းလေႃးၵလူင်ၸိူဝ်းၼႆႉ ပဵၼ်လေႃးၽ ပဵၼ်တေႃးသၼႆႉ ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈဢလူဝ်ႇ။ ဢလူဝ်ႇၼၼ်ႉၵေႃႈ သမ်ႉပဵၼ်တၼ်ႇႁႃႇၵူၺ်း။ ဢလူဝ်ႇၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ႁဵတ်းလႆႈႁဵတ်းႁႃ ယၢမ်ႈပွင်ၼႂ်းလေႃးၵၸွမ်လူင်ၼႆႉ မိူၼ်ၼင်ႇၸိုင်ႁဝ်းဝႃႈ တေႃႇပေႃးတၢႆၼႆႉ မၼ်းဢိမ်ႇယဝ်ႉၼႆ ၸင်ႇမီး၊ မၼ်းတိုၵ်ႉယဝ်ႉၼႆ ၸင်ႇမီး။ ဢမ်ႇၸၢင်ႈဢိမ်ႇၸၢင်ႈတိုၵ်ႉသေပွၵ်ႈ၊ တၼ်ႇႁႃႇ လေႃးၽလူင်ၼႆႉ ဢမ်ႇၸၢင်ႈဢိမ်ႇၸၢင်ႈတိုၵ်ႉသေပွၵ်ႈ။ တေႃႇတၢႆဢႃႈ မၼ်းႁဵတ်းယူႇတိၵ်းတိၵ်းၼႆႉ။ ဢၼ်ၼႆႉၼႆႉ ပဵၼ်ၽႂ်လႃႇ၊ ၶီႇၼိၵ်ႉတဵၵ်းတဵင် သမ်ႉပေႃးထဝ်ႈယဝ်ႉယဝ်ႉ၊ ပေႃးဢမ်ႇမီးၵူႈၸႂ်ၵေႃႈ ႁႃလဵင်ႉ ႁႃလူပူႇထဝ်ႈၼၢႆးထဝ်ႈ ဝႃႈၼႆၵေႃႈ ဢမ်ႇလႆႈယၢပ်ႇတူဝ်ႁႃႉ၊ ဢမ်ႇလႆႈယၢပ်ႇၸႂ်ႁႃႉ။ တႃႇတေလႆႈႁႃၵိၼ်လဵင်ႉတွင်ႉၼၼ်ႉ လႆႈၸဵၼ်းၸႃး လႆႈမႆႈၸႂ်ယူႇသေႇသေႇ ၵွပ်ႈၶၼ်ႇထႃႇဢွၼ်ႇၼႆႉ။ ထဝ်ႈၼႆၵေႃႈ ၸင်ႇပၼ်ယူႇလၢႆ။ သုတ်းတီႈဝႃႈ ၵူၼ်းတိၼ်ႁၵ်းမိုဝ်း ပူႇတႃမွတ်ႇဢႃႈ တင်းတိုၵ်ႉလႆႈယိပ်းၵွၵ်းယူႇ၊ ယိပ်းၵွၵ်းႁေလႄႈ ႁႃယွၼ်းၵိၼ်ယူႇၼႆႉ ပဵၼ်တုၵ်ႉၶႁႃႉ။ တုၵ်ႉၶဢီႈသင်ပေႃးၼႆ ၵွပ်ႈပိူဝ်ႈတၼ်ႇႁႃႇ လေႃးၽလူင်ၼႆႉ ဢမ်ႇၸႂ်ႈႁႃႉ။ တုၵ်ႉၶၵွပ်ႈတၼ်ႇႁႃႇ တုၵ်ႉၶၵွပ်ႈလေႃးၽၼႆႉ ဢမ်ႇမီးတိၼ်ၵေႃႈ ၵႃႈလႆႈႁႃလဵင်ႉမၼ်းယူႇ၊ ဢမ်ႇမီးတႃၵေႃႈ ၵႃႈလႆႈႁႃလဵင်ႉမၼ်းယူႇ၊ သၵ်းၵွၼ်ႇတဝ်ႉႁေ ႁႃလဵင်ႉမၼ်းယူႇ၊ ပဵၼ်တုၵ်ႉၶႁႃႉ။ ၵူၼ်းၸၢႆးၼၼ်ႉ သမ်ႉဝႃႈၶဝ်ပဵၼ်တုၵ်ႉၶိတ၊ ဢမ်ႇမီးတိၼ်မီးမိုဝ်းႁႃႉ၊ ဢမ်ႇမီးတႃတူၺ်းႁႃႉ၊ ယေႃးၵႃႇၼိၵ်ႉၸႃႇႁႃႉၼႆၼႆၵေႃႈ တြႃးၸိူဝ်းၼႆႉ ၸင်ႇၶဝ်ႈၸႂ်၊ ဢမ်ႇၶဝ်ႈၸႂ်၊ ဢမ်ႇၶဝ်ႈၸႂ်။ ၵမ်ႈၽွင်ႈ ၵူၼ်းတႃမွတ်ႇၵေႃႈ မီးမေးယူႇၵူၺ်း၊ ၵူၼ်းတိၼ်ႁၵ်းမိုဝ်းပုတ်းၵေႃႈ မီးမေးယူႇၵူၺ်း။ ၵႃႇမၵုင်ႇ ဢႃႇယုင်ႇတြႃးၼႆႉ ၸင်ႇဝႆႉတူဝ်ၽႂ်၊ ဝႆႉ ဢႃႇယုင်ႇၵႃႇမၵုင်ႇတြႃးၼႆႉ ဢမ်ႇဝႆႉၽႂ်၊ မၼ်းၵႂႃႇၼိၵ်ႉၸႃႇတိၵ်းတိၵ်းဢေႃႈ။ ၵူၼ်းတႃမွတ်ႇၵေႃႈ ၵႂႃႇၼိၵ်ႉၸႃႇ၊ ၵူၼ်းတိၼ်ႁၵ်းမိုဝ်းပုတ်းၵေႃႈ ၵႂႃႇၼိၵ်ႉၸႃႇ၊ ၵူၼ်းတုတ်ႉလူင်ၵေႃႈ ၵႂႃႇၼိၵ်ႉၸႃႇ။ ၸင်ႇဝႃႈ ပဵၼ်လုၵ်ႈပဵၼ်မေး ပဵၼ်ၸဝ်ႈပဵၼ်ၽူဝ် ပဵၼ်ပီႈပဵၼ်ၼွင်ႉ ပဵၼ်မုၵ်ႉပဵၼ်ၸုမ်းမႃး ဢၼ်ၶဝ် တုၸိတႃႇတူဝ်ႁဝ်းၵေႃႈ သမ်ႉပေႃးတုၵ်ႉၶတႃႇၼယဝ်ႉၼႆ တင်းလၢႆ ပႆႇၵေႇၼပ်ႉ ပႆႇပဵင်းပေႃးၸႂ် တႃႇႁႂ်ႈတုၵ်ႉၶထႅင်ႈႁေၼႆ သုတ်းတီႈဝႃႈ တႃမွတ်ႇဢေႃႈ။ တႃႇႁႃလဵင်ႉတွင်ႉႁၢင်ႈၸဝ်ႈၵဝ်ႇ ၶၢၼ်ၸႂ်တႃႇၼႆႉ တင်းတီႈၵႂႃႇႁႃမႃးထႅင်ႈ ၵေႃႉဢၼ်ၵိၼ်ၸွႆႈယူႇၼႆႉ လီၵူဝ်ႁႃႉ၊ ၵေႃႉႁဵတ်းၸွႆႈႁႃႉ ၵေႃႉၵိၼ်ၸွႆႈႁႃႉ။ မၼ်းပဵၼ်ၸိူင်ႉၼၼ်ၼေႃႈ။ သမုတယတစ္သႃႇ တၼ်ႇႁႃႇ လေႃးၽ။ ၸင်ႇဝႃႈ ယေႃးၵီႇၶဝ်မႃးတီႈလဵဝ်ၼႆႉ မႃးႁဵတ်းၵၢၼ်ဝိပသ်သၼႃႇ တူၺ်းၼေႃႈ၊ တူၺ်းၼိူဝ်ၶၼ်ႇထႃႇႁႃႈပႃး ပဵၼ်လု ယုၵ်ႉၼၢမ်ႇပဵၼ်လု ဝႃႈၼႆၵွၼ်ႇၼႆႉ။ ၶၼ်ႇထႃႇႁႃႈပႃးၵေႃႈ ဢမ်ႇၸႂ်ႈဝေႇတၼႃႇႁႃႉ၊ ဢမ်ႇပႃးဝေႇတၼႃႇႁႃႉ။ ၵွပ်ႈပိူဝ်ႈမႃးယင်ႉၼိူဝ်ဝေႇတၼႃႇၼႆႉ မႃးယင်ႉၼိူဝ်ၶၼ်ႇထႃႇႁႃႈပႃး ပဵၼ်လု ယုၵ်ႉၼၢမ်ႇတြႃးပဵၼ်လု မိူၼ်ၵၼ်ၼႃႇ ၼေႃႈ။ ဢမ်ႇၶႂ်ႈလႆႈဢဝ် ၶၼ်ႇထႃႇၽီၶၼ်ႇထႃႇၵူၼ်း ၽဝၽီၽဝၵူၼ်း ဢမ်ႇၶႂ်ႈလႆႈဢဝ် ပေႃးၼႆ ပေႃးဢမ်ႇၶႂ်ႈလႆႈဢဝ် ပေႃးၼႆ ဢိမ်ႇမိူဝ်ႇၸၢင်ႇၸၢင်ႇမႃး ပေႃးၼႆ ၵျၢပ်ႈႁဵတ်းၵၢၼ်ဝိပသ်သၼႃႇၵၼ်ၼႆ တူၺ်းဝေႇတၼႃႇပဵၼ်လုဢႃႈ ပေႃးၼႆ တၼ်ႇႁႃႇၸင်ႇတေမႃး တႅပ်းလႆႈၵႃႈၼႆႁႃႉ၊ တႅပ်းလႆႈၵႃႈၼႆဢႃႈ၊ တႅပ်းတိၵ်းတိၵ်းၼႆႉ ၶဝ်ႈၸႂ်တႅပ်းတိၵ်းတိၵ်း။ ပေႃးဝႃႈ မိူဝ်ႈႁဝ်းယင်ႉတူၺ်းၼိူဝ်ၶၼ်ႇထႃႇ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၸႅင်ႈ ဢၼ်လီ ဢၼ်ၸႃႉ ပေႃးတီႈတူဝ်ႁဝ်းၼႆ ပေႃးၼႆ ၼႂ်းၺၢၼ်ႇႁဝ်းၼၼ်ႉ တၼ်ႇႁႃႇၸင်ႇမႃး။ ဢေႃႈ ၵဝ်ၶႂ်ႈပဵၼ်ၸိူင်ႉၼႆ ၵဝ်ၶႂ်ႈလႆႈၸိူင်ႉၼႆ ၵဝ်ၶႂ်ႈႁဵတ်းၸိူင်ႉၼႆ ၸင်ႇတေမႃး။ မႃး မၼ်းႁၼ်ၶၼ်ႇထႃႇတုၵ်ႉၶဢဝ်တၢၼ်ႇၼႆႉ ၸင်ႇတေၶႂ်ႈလႆႈ၊ ဢမ်ႇၶႂ်ႈလႆႈ။ ဝေႇတၼႃႇၵူႈမဵဝ်းမဵဝ်း ဢၼ်ပေႃႇၼႂ်းတူဝ်ႁဝ်းၼႆႉ ဢၼ်လီမီးဢီႈသင်။ ၸိုင်လႆႈဝႃႈ သုၶဝေႇတၼႃႇၼႆႉ မႃးႁႃသုၶတႄႉတႄႉ ၶျၢမ်းသႃႇၸႂ်တႄႉတႄႉ ၸင်ႇမီး၊ ဢၼ်ၸႅတ်ႈဢၼ်မၢၼ်ႇမၼ်း ၸင်ႇမီး။ မိူဝ်ႈတႄႇၸႃႉႁဝ်းဝႃႈ ထၢင်ႇဝႃႈမၼ်းပဵၼ်ၶျၢမ်းသႃႇ ပေႃးႁိုင်မႃး ပဵၼ်တုၵ်ႉၶႁႃႉ၊ ပဵၼ်တုၵ်ႉၶၵူၺ်းယဝ်ႉ။ တူၺ်းတူဝ်ႁဝ်းလႄႈ မိူဝ်ႈႁဝ်းပႆႇႁူႉသဵတ်ႈၸႃႇတြႃးၼၼ်ႉ ႁဝ်းၶႂ်ႈလႆႈၶၼ်ႇထႃႇ ႁဝ်းၶႂ်ႈလႆႈၽဝ ႁဝ်းၸင်ႇယွၼ်း။ ၽိူဝ်ႇမႃးလႆႈၶၼ်ႇထႃႇ မႃးလႆႈၽဝ ႁဝ်းမႃးလႆႈဢီႈသင်ၼႆ ဢၼ်ႁဝ်းလႆႈႁူႉ မိူဝ်ႈဢသၢၵ်ႈဢွၼ်ႇ 14 15 ၶိုၼ်ႈမႃးႁေ တေႃႇပေႃးထိုင် 20 30 ၼႆႉၵူၺ်းၼႃႇ။ ၼႂ်းၶၢဝ်းယၢမ်းဢၼ်ၼႆႉၼႆႉ ၼႅတ်ႈႁဵတ်းၼႅတ်ႈႁၼ် ၼႅတ်ႈၵျၢမ်ႇၼႅတ်ႈပွင် လွင်ႈၽႂ်တၢင်းမၼ်း ဢမ်ႇလႆႈယူႇသဝ်းၵတ်းယဵၼ်လီလီ၊ ဢမ်ႇလႆႈယူႇသဝ်းၵတ်းယဵၼ်လီလီ။ မီးႁိူၼ်းမီးယေးၵေႃႈ ဢမ်ႇလႆႈယူႇႁိူၼ်းယေး၊ ၵမ်ႈၽွင်ႈၼႆႉ ႁဵတ်းၵႃႉၵႃႉၶၢႆၶၢႆ ၵျၢမ်ႇၵျၢမ်ႇပွင်ပွင်ဝႃႈ မၼ်းၵတ်ႉၶႅၼ်ႇယဝ်ႉ မၼ်းႁႃလႆႈႁဵတ်းလႆႈၵျၢမ်ႇလႆႈပွင်လႆႈမီးလႆႈယဝ်ႉ ပေႃးၼႆ ႁဵတ်းႁိူၼ်းလင်ယဝ်ႉလင် လင်ယဝ်ႉလင် ယၢၼ်ႇၵုင်ႇမီး မၼ်းတလေးမီး တွင်ႇၵျီးမီး ဝဵင်းယႂ်ႇဝဵင်းလူင် ၵႂႃႇႁဵတ်းဝႆႉႁိူၼ်း။ တီႈႁိူၼ်းဢၼ်ႁဝ်းယူႇၵႃႈလႂ်ၼႆၵေႃႈ ပီႈၸီး ၸီးၸိမ်ႇၶျၢမ်းသႃႇ ၵႃႈၼႆႉၵေႃႈ တဵမ်ထူၼ်ႈဝႆႉ၊ ၵႃႈပုၼ်ႉၵေႃႈ တဵမ်ထူၼ်ႈဝႆႉ။ ၵေႃႉႁဵတ်းမၼ်းသမ်ႉ ၵေႃႉႁဵတ်းၵေႃႉႁႃ ၵေႃႉၼႆႉၼႆႉ ၵျၢမ်ႇႁဵတ်းၵျၢမ်ႇႁႃ။ မၼ်းႁႃတႃႇပိူၼ်ႈႁႃႉ ႁႃတႃႇမၼ်းႁႃႉ၊ မၼ်းၸင်ႇလႆႈၶျၢမ်းသႃႇႁိုဝ်၊ ၸင်ႇလႆႈယူႇႁိူၼ်းလီႁိုဝ်၊ ၸင်ႇမၼ်းလႆႈၵႂႃႇႁဵတ်းၶႅၵ်ႇဝႆႉၼႆႁႃႉ။ ဢူႉမႃႇမၼ်းၵႂႃႇ မၼ်းလီလီ ပေႃးၼႆ ၵႂႃႇၼွၼ်းၵႃႈလႂ်၊ ၼွၼ်းႁဵတ်းၶႅၵ်ႇပိူၼ်ႈ ႁိူၼ်းတႂ်ႈႁိူၼ်းၼိူဝ်ပိူၼ်ႈ ၵႂႃႇၼွၼ်းတႄးၶူဝ်ၶၢၼ်းၼႆႉ။ မၼ်းၵေႃႈႁဵတ်းၶႅပ်ႇပိူၼ်ႈၵူၺ်းႁႃႉ၊ ၸင်ႇၸႂ်ႈႁိူၼ်းမၼ်းႁႃႉ။ ႁိူၼ်းမၼ်းဢၼ်ႁဵတ်းဝႆႉသမ်ႉ ပေႃးလိူမ်ႈယၢတ်ႈယၢတ်ႈၼၼ်ႉ ၸင်ႇလႆႈၼွၼ်း။ ၵမ်းမႃး မႃးဝႄႉဢိင်ၶိုၼ်းသွင်ၶိုၼ်းၼႆႉ ၵဝ်လူဝ်ႇၵႂႃႇတၢင်းၼႆႉဢေႃႈ ၼႅတ်ႈၵွၼ်ႇ။ မႃးဝႄႉဢိင်ၶိုၼ်းသွင်ၶိုၼ်းၼႆႉ ၵဝ်လူဝ်ႇၵႂႃႇသိုဝ်ႉတၢင်းၼႆႉဢေႃႈ ၵဝ်လူဝ်ႇၵႂႃႇၶၢႆတၢင်းၼႆႉဢေႃႈၼႆ မႃးဝႄႉဢိင်ၵမ်းၼႆႉ ႁဵတ်းၼႆၵႂႃႇ ႁဵတ်းဝႆႉၵူႈတီႈၵဝ်ႁိူၼ်း။ ဢၼ်ႁိူၼ်းၼႃႇ မၼ်းပေႃးလႆႈတမ်းၸႂ်တမ်းၶေႃး ၼွၼ်းဢိင်ၶႅၵ်ႇၵႃႈလႄႈ ၸၢမ်ႇၸီႉၸီႉ မၼ်းတႄႉတႄႉ ၸၢင်ႈမီး။ ၵွပ်ႈပိူဝ်ႈသင် လေႃးၽဝႃႈ မႂ်းၵုမ်ႇၼွၼ်းဝၼ်းဢူႈလႃႈ တၢင်းၼၼ်ႉ ပိူၼ်ႈၵႃႉၸိူင်ႉၼႆ ပိူၼ်ႈၶၢႆၸိူင်ႉၼႆ ပိူၼ်ႈႁဵတ်းၸိူင်ႉၼႆ ပိူၼ်ႈႁႃၸိူင်ႉၼႆ ပိူၼ်ႈလႆႈၸိူင်ႉၼႆၼႆ မၼ်းၼွၼ်းႁႂ်ႈလႆႈဝူၼ်ႉ ၸင်ႇၸႂ်ၶျၢမ်းသႃႇ။ ၼွၼ်းႁႂ်ႈလႆႈဝူၼ်ႉ တေလႆႈၵႂႃႇႁႃတၢင်းလႂ် တေလႆႈၵႂႃႇၵျၢမ်ႇတၢင်းလႂ် တေၵႂႃႇသိုဝ်ႉဢီႈသင် တေၵႂႃႇၶၢႆဢီႈသင်ၼႆ မၼ်းဝူၼ်ႉဢၼ်တုၵ်ႉၶ ဢၼ်သုၶ။ ဝူၼ်ႉတၢင်းတီႈတုၵ်ႉၶၼႆႉ တေလႆႈၵႂႃႇတုၵ်ႉၶၼႆႉ ၸႂ်ႈ။ ၶမ်ႈၽွင်ႈၵႂႃႇ တေဢမ်ႇတၼ်းၶိုၼ်း ၽႅဝ်ႁိူၼ်းၵူၺ်း ၵႂႃႇယဝ်ႉဝႄႈယဝ်ႉဢႃႈ။ ၸိူင်ႉၼၼ်ၵေႃႈ ဢမ်ႇၼမ်ဢႃႈ။ မၼ်းၵႂႃႇလၢႆလၢႆ မၼ်းၵႂႃႇပျေႃႇဢမ်ႇၸႂ်ႈၼႃႇ။ မိူဝ်ႈၵႂႃႇၵေႃႈ ၵႂႃႇႁဵတ်း ၵႂႃႇႁႃ ၵႂႃႇၵျၢမ်ႇ ၵႂႃႇပွင်ၵေႃႈ ဢမ်ႇတုၵ်ႉၶႃႈ။ ၶႂ်ႈလႆႈၼၼ်ႉ ပဵၼ်တုၵ်ႉၶႃႈ။ လေႃးၽ ၶႂ်ႈလႆႈ ၵႃႈဢမ်ႇလႆႈၼႆႉ ဢမ်ႇၶတ်းၸႂ်ႁႃႉ။ ဢၼ်လႆႈၶတ်းၸႂ်ၼၼ်ႉ ဢမ်ႇတုၵ်ႉၶႃႈ။ သုၵ်ႉၸႂ်မႆႈၸႂ် ၵူဝ်ဢမ်ႇသိုဝ်ႉ ၵူဝ်ဢမ်ႇလႆႈၶၢႆ ၵူဝ်ဢမ်ႇၶၢတ်ႇ ၸိူဝ်းၼႆႉ ပဵၼ်မႆႈလွၼ်ႉလွၼ်ႉ။ ၵူၺ်းၵႃႈ ၵူၼ်းႁဵတ်းၵၢၼ် မိူဝ်ႈႁဵတ်းၵၢၼ်ယူႇၼၼ်ႉ ၸင်ႇတေဝူၼ်ႉၸိူဝ်းၼႆႉ ဝူၼ်ႉၵူၺ်း ၵူဝ်ဢမ်ႇလႆႈ ၵူဝ်ဢမ်ႇမီးၵူၺ်းဢႃႈ။ ၵူၺ်းၵႃႈ သမ်ႉမႃးႁဵတ်းၼႆ မၼ်းပေႃးတၢၼ်ႇၽိုင်ႈဢဝ်ၼေႃႈ၊ တၢၼ်ႇၽိုင်ႈတၢၼ်ႇတေႃႇဢႃႈ။ ၵေႃႈမိူဝ်ႈတႄႇႁၢင်ႈ တႄႇႁုင်ႈ တႄႇႁၢင်ႈ တႄႇလုၵ်ႈ တႄႇလၢင်းႁေယဝ်ႉ ပေႃးၼႆ ပွင်မၢၵ်ႈမႃး ပေႃးၼႆ ပိူၼ်ႈဢဝ်ၵိၼ်ပႅတ်ႈႁေ ၼၼ်ႉၵူၺ်း။ ၵွပ်ႈၵႃႈ ၽိုင်ႈဢွၼ်ႇၸိူဝ်းၼႆႉ တူဝ်တႄႉလႆႈၵိၼ်ၼမ်ႉ ႁူဝ်ဢွင်ႇဢွၼ်ႇမၼ်း ၸဵမ်ၸွႆႈၸွႆႈဢၼ်ၼႆလႄႈ ပဵင်းပေႃးၸႂ်ၵႂႃႇၸိူင်ႉၼၼ် ၸၢတ်ႈလႂ်ၸၢတ်ႈၼၼ်ႉၵူၺ်းဢႃႈ။ မႃးႁဵတ်းမိူဝ်ႈလႂ်ၵေႃႈ မႃးႁဵတ်းႁႄႉ တမ်းဝႆႉပၼ်ပိူၼ်ႈလွၼ်ႉလွၼ်ႉ။ ၵူၼ်းႁဝ်းၵေႃႈ ပဵၼ်ၸိူင်ႉၼၼ်ၼႃႇ၊ ၵႂႃႇႁဵတ်းႁိူၼ်းၵဝ်ၼႆႉ ၶတ်းၸႂ်ႁဵတ်းႁႃပၼ်သူၼႆႉ တေႃႈလဵဝ်ၵၼ်ၼၼ်ႉၵေႃႈ ႁဵတ်းဝႆႉပၼ်သူၼႆႉႁိူၼ်း၊ ၵၼ်ၼႆႉၵေႃႈ ႁဵတ်းဝႆႉပၼ်သူၼႆႉႁိူၼ်း၊ ႁႃလႆႈၸိူင်ႉၵဝ်ၼႆႉ မီးၽႂ်။ မႃႇၼသမ်ႉၶိုၼ်ႈမႃး ၶိုၼ်ႈမႃး ၵဝ်ၼႆႉ ၶတ်းၸႂ်တႃႇၼႆႉ ၸိူင်ႉၼႆ ပဵၼ်ၸိူင်ႉၼႆ သူတိုၵ်ႉဝႃႈ ယႃႇထိုဝ်ၵႂၢမ်းမႃးပွင်ႉတေႃႇလူႇဢၼ်ၸၢင်ႈပွင်ႉတေႃႇၽႂ်ၵေႃႈ တုၵ်ႉတႃႇမၼ်းတႄႉ ဢမ်ႇလႆႈယူႇလီလီ။ ႁိူၼ်းလင်ၼႆႉၵေႃႈ ယူႇလိူဝ်ၼိုင်ႈၼႆႉ တေဢမ်ႇမီးဢေႃႈ။ ၵွပ်ႈပိူဝ်ႈလူဝ်ႇႁဵတ်းလူဝ်ႇႁႃလူဝ်ႇၵျၢမ်ႇလူဝ်ႇပွင် တီႈပေႃးၼႆ ၸွမ်းပႆဢလူဝ်ႇလေႃးၽလူင်ၸိူဝ်းၼၼ်ႉ ၸင်ႇလႆႈလႆႈၵတ်းယဵၼ်ၸႂ်။ ပေႃးဢဝ်သၽႃႇဝ သၽေႃးတြႃးဝႃႈၼႆ မၼ်းပဵၼ်ၸိူင်ႉၼႆၵူၺ်း။ ၵူၼ်းႁဝ်းၼႆႉ ႁဵတ်းလေႃးၽတၼ်ႇႁႃႇၼေႃႈ ၼိပ်ႉၸၢၵ်ႈႁဝ်းၵႃႈႁိုဝ် ငႅၼ်းသႄးၵႃႈႁိုဝ်ၼႆ ပေႃးယဝ်ႉလႃႈ။ သမ်ႉပေႃး ပေႃးၵိၼ် ပေႃးယမ်ႉ ပေႃးၼုင်ႈ ပေႃးမႆႈ တီႈယူႇတီႈသဝ်းၵေႃႈ သမ်ႉပေႃးၵျႃႉ ဢသၢၵ်ႈၵေႃႈယႂ်ႇမႃး တင်းတိုၵ်ႉဝႃႈ ပေႃးမီးယေႃးၵႃႇမႃး တင်းတိုၵ်ႉၵႂႃႇၸူးပိူၼ်ႈ ယေႃးၵႃႇဢၢၼ်ႇႁူဝ်ပၢၵ်ႇသႅၼ်မၼ်းဝႃႈ ဢၢၼ်ႇႁူဝ်သိပ်းသႅၼ်မၼ်းဝႃႈ သမ်ႉပေႃးမႃးၸွႆႈၼႆၵေႃႈ ၼႆၵေႃႈ ႁႃႉ ယေႃးၵႃႇၵေႃႈ ၼႆၵေႃႈ သဵင်ႈမႃး 30 သႅၼ်ၼႆၼႆႉ တိုၼ်းပႆႇႁၢႆလီဝႃႈၼႆ။ ပေႃးၶႂ်ႈႁၢႆဝႃႈၼႆၵေႃႈ ၸူးသေယုင်ႇတၢင်းၼွၵ်ႈဝၢၼ်ႈၼၼ်ႉၼႃႇ ၼၼ်ႉၵေႃႈယင်းႁၢႆၼႃႇ။ သေယုင်ႇၼႂ်းလေႃးၵလူင်ၸိူဝ်းၼႆႉ ၸင်ႇလီႁၢႆတႄႉ လႆႈၶၢမ်ႇဝႆႉ မၼ်းလႆႈႁၢႆ။ သေယုင်ႇဢၼ်ႁၢႆတႄႉဝႃႈၼႆ ဢၼ်မီးၼွၵ်ႈဝၢၼ်ႈၼၼ်ႉ ၼၼ်ႉဢၼ်ႁၢႆတႄႉ။ ၵွပ်ႈပိူဝ်ႈၸိူင်ႉၼႆ ပေႃးဢမ်ႇႁူႉသဵတ်ႈၸႃႇတြႃးၼႆ မၼ်းမိူၵ်ႈမႂ်ႇၼႆ ၸင်ႇတၢင်ႇၸိုဝ်ႈဝႃႈ ၵူၼ်းမိူၵ်ႈမႂ်ႇ။ ၵူၼ်းမိူၵ်ႈမႂ်ႇၸိူဝ်းၼႆႉ ၵေႃႉၼႆႉၼႆႉ ၸင်ႇမႃးႁဵတ်းႁႂ်ႈၵၢၼ်ၼႆႉ ဢမ်ႇႁဵတ်း မၼ်းႁဵတ်းၵၢၼ်ၵႃႈဢီႈသင် တၼ်ႇႁႃႇ ႁဵတ်းၵၢၼ်ၵိလေႇသႃႇ တီႈတီႈ ၵမ်းၼႆႉၼႆႉ မၼ်းပူၼ်ႉၵႂႃႇပႅတ်ႈယဝ်ႉ ၵမ်းၼႆႉၼႆႉ ဢမ်ႇပၼ်ႁႃႉ။ မၼ်းပၼ်ႇၵႂႃႇ ၵမ်းၼႆႉတူၺ်းလႄႈ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ၼႆႉ ပိတ်ႉၸုပၢၼ်ႇ ဢၵျွင်းသမုတယ ဢမ်ႇႁဵတ်းႁႃႉ။ ဢၼ်ၼၼ်ႉဝႃႈ ႁဵတ်းႁဵတ်းႁႃႁႃ ၸၢင်ႇၸၢင်ႇပွင်ပွင် ၸၢင်ႇယဝ်ႉၼႆႉ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ဢမ်ႇႁဵတ်းႁႃႉ။ ဢေႃႈ ၸၢတ်ႈတေမႃး မၼ်းတေၵႂႃႇၵႃႈလႂ်လႃႇၼႆ ႁိူၼ်းဢၼ်မၼ်းတေၵႂႃႇယူႇ ၸႃႇတိ ဢမ်ႇလႆႈႁႃႉ။ ၸႃႇတိပေႃးၼႆ ၸင်ႇၵိုတ်းႁိုဝ်ၼႆ ဢမ်ႇပၼ်ႇတူင်ႇတီႈတီႈႁိုဝ်။ လုၵ်ႉတၼ်ႇႁႃႇ ဢုပႃႇတၢၼ်ႇၼႆႉ ၵႃႇမၽဝၼႆႉ ၵႃႇမၽဝလႄႈ ၸႃႇတိ ဢမ်ႇၶိုၼ်းၸၢပ်ႈၵၼ်ၼႃႇ။ ၸၢတ်ႈၼႆႉလႄႈ ၸၢတ်ႈတေမႃး ဢမ်ႇၸၢပ်ႈဝႆႉႁႃႉ။ ၼႆႉ ၸၢပ်ႈဝႆႉႁႃႉ။ ၸၢတ်ႈတေမႃး ၸႃႇတိ ၸၢတ်ႈတေမႃး ဢၼ်ဝႃႈ ၸႃႇတိ မၼ်းဝႃႈ ၸရႃႇမရၼ မိူဝ်ႈလႆႈၶၼ်ႇထႃႇတုၵ်ႉၶ ၼႆႉၼႆႉ တၢင်းပႆ တၢင်းပႆၵူၼ်းမိူၵ်ႈမႂ်ႇ တၢင်းၵႂႃႇၵူၼ်းမိူၵ်ႈမႂ်ႇ မၼ်းႁၼ်တြႃး ဢမ်ႇႁူႉသဵတ်ႈၸႃႇတြႃး ႁႂ်ႈပႆယူႇၼႂ်းၼႆႉသေသေ ပၼ်ႇတူင်ႇသေသေ ၸင်ႇၸၢင်ႈဢေႃႈ ၸင်ႇၸၢင်ႈဢေႃႈ။ ၼႆႉ ပေႃးႁူႉႁၼ်သဵတ်ႈၸႃႇတြႃးယဝ်ႉ ပေႃးၼႆ မၼ်းၵိုတ်းလိုဝ်ႈပႅတ်ႈၵႃႈၼႆႁႄႉ တႅပ်းဢႃႈ။ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇ ဢၼ်ဝႃႈၼႆႉ တႅပ်းပႅတ်ႈတၼ်ႇႁႃႇၼႆႉ တႅပ်းႁႃႉ။ တူၺ်းဝေႇတၼႃႇပဵၼ်ၼၼ်ႉ ဝေႇတၼႃႇပဵၼ်ၼၼ်ႉ ပေႃးၼႆ တၼ်ႇႁႃႇဢမ်ႇမႃး ယႃႇပေႁႂ်ႈၵိလေႇသႃႇၶဝ်ႈဢႃႈ။ မိူဝ်ႈႁဝ်းႁဵတ်းၵၢၼ်ၼင်ႈယႅၵ်ႉၵၢၼ်တြႃးၼႆႉ လေႃးၽ တေႃးသ မေႃးႁ ၶႂ်ႈႁဵတ်းၸိူင်ႉၼၼ် ၶႂ်ႈပဵၼ်ၸိူင်ႉၼႆ ၶႂ်ႈၵိၼ်ၸိူင်ႉၼၼ် ၶႂ်ႈယမ်ႉၸိူင်ႉၼႆ ၸိူဝ်းၼႆႉပဵၼ်ၵိလေႇသႃႇလွၼ်ႉလွၼ်ႉၼႃႇ။ ၶႂ်ႈၵိၼ်ၵူၺ်းၵေႃႈ ပဵၼ်ၵိလေႇသႃႇ လေႃးၽ ဢမ်ႇၸႂ်ႈႁိုဝ်။ ၶႂ်ႈၼွၼ်းၼႆၵေႃႈ ပဵၼ်ၵိလေႇသႃႇ ဢမ်ႇၸႂ်ႈႁိုဝ်။ ၶႂ်ႈၵႂႃႇပျေႃႇၵႂႃႇမူၼ်ႈၼႆၵေႃႈ ပဵၼ်ၵိလေႇသႃႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵိလေႇသႃႇၼႆႉ ယႃႇပေႁႂ်ႈၵိလေႇသႃႇ ပေႃးၶဝ်ႈၼႆ ၸင်ႇဢဝ်ဝေႇတၼႃႇပဵၼ်လူႉၼႆႉ တႅပ်းတိၵ်းတိၵ်း။ ဝေႇတၼႃႇပဵၼ်လူႉ သုၶဝေႇတၼႃႇပဵၼ်လူႉ တုၵ်ႉၶဝေႇတၼႃႇပဵၼ်လူႉ ဢုပဵၵ်ႉၶႃႇဝေႇတၼႃႇပဵၼ်လူႉ ယႅၵ်ႉၵၼ်ၼႆႉ ပဵၼ်လူႉၼမ်ၼႃႇ။ ပေႃးႁၼ်ၼမ်တုၵ်ႉၶၵႃႈၼႆႉယဝ်ႉ ပေႃးၼႆ တၼ်ႇႁႃႇၼႆႉ မိူဝ်ႈႁဝ်းဢၼ်ႁဝ်းယႅၵ်ႉၼႆႉ မၼ်းပေႃႇလႆႈ။ ပေႃးမၼ်းပေႃႇလႆႈ ပေႃးၼႆ ၵႃႈၼႆႉၶၢတ်ႇဢႃႈ ၶၢတ်ႇဢႃႈ။ ပေႃးၼႆ ၶၢဝ်းတၢင်းသင်ႇသရႃႇၼႆႉ မၼ်းသိုပ်ႇႁႃႉ ဢမ်ႇသိုပ်ႇ။ တႅပ်းႁႃႉ ဢမ်ႇတႅပ်း။ တႅပ်းယဝ်ႉ။ ၼႆႉၽိုၵ်းတႅပ်းသွၼ်တႅပ်းဢႃႈ။ ၸင်ႇဝႃႈ ဝေႇတၼႃႇၼိရေႃးထ တၼ်ႇႁႃႇၼိရေႃးထေႃး တၢင်းဢွၵ်ႇမူၼ်ႉပူၼ်ႉလွတ်ႈ သင်ႇသရႃႇဝတ်ႉတုၵ်ႉၶ။ ၵူၼ်းမိူၵ်ႈမိူၵ်ႈၵႆၼၼ်ႉတႄႉ ၵူၼ်းမိူၵ်ႈမိူၵ်ႈၼၼ်ႉတႄႉ မၼ်းပႆတၢင်းသေၼႆႁႃႉ။ ၵူၼ်းဢၼ်လၵ်းလႅမ်ၼၼ်ႉ ပေႃးၼႆ မၼ်းႁႃတၢင်းဢွၵ်ႇၼႃႇ။ တၵႃႇႁဝ်းၶဝ်မႃးႁဵတ်းသင် မႃးႁႃတၢင်းဢွၵ်ႇ ဝႃႈတႄႉဝႃႈ ၵေႃႈမႃးဢွၵ်ႇၵႂႃႇတၢင်းၼၼ်ႉၼႆၵေႃႈယဝ်ႉ။ ၸင်ႇဝႃႈ ၵူၼ်းမိူၵ်ႈမိူၵ်ႈလႄႈ ၵူၼ်းလၵ်းလႅမ် ဢၼ်ဝႃႈၼၼ်ႉ မၼ်းပဵၼ်ႁိုဝ်ၵၼ် ဢၼ်ဝႃႈ ၸင်ႇပွင်ႇၸႂ်။ ပေႃးဢမ်ႇႁူႉသဵတ်ႈၸႃႇတြႃးၵေႃႈ ပဵၼ်ၵူၼ်းဢီႈသင် ၵူၼ်းမိူၵ်ႈမိူၵ်ႈ။ ပေႃးႁူႉသဵတ်ႈၸႃႇတြႃးႁင်း ပွင်ႇၸႅင်ႈလႅင်းၸႂ်မႃးႁင်းၸဝ်ႈၵဝ်ႇ ပေႃးၼႆၵေႃႈ ဢမ်ႇပဵၼ်ၵူၼ်းလီမႃးႁႃႉ၊ ဢမ်ႇလၵ်းလႅမ်မႃးႁႃႉ။ မၼ်းဢီႈသင် မၼ်းလႅမ် လၵ်းလႅမ်ၼႆႉ မၼ်းၵူဝ်သင်ႇသရႃႇ မၼ်းၵူဝ်တုၵ်ႉၶ။ ၵူဝ်တုၵ်ႉၶလႄႈ ဢမ်ႇၵူဝ်တုၵ်ႉၶၼႆႉ ၸင်ႇမိူၼ်ၵၼ်။ ၵူၼ်းမိူၵ်ႈမႂ်ႈၼႆႉ မၼ်းၵူဝ်တုၵ်ႉၶ ၶႂ်ႈၵႂႃႇတၢင်းလႂ်ၵႂႃႇ ၶႂ်ႈၺႃးမီၺႃး ၶႂ်ႈၺႃးသိူဝ်ၺႃး ၶႂ်ႈၺႃးယၢင်ႈသူႇၺႃး မၼ်းၵူဝ် ဢမ်ႇၵူဝ်တၢႆ မၼ်းဝႃႈၼႆ။ ဢမ်ႇၵူဝ်တၢႆၼႆႉ ဢေႃႈ ဢၵျွင်းဝႃႈ သင်ႇသရႃႇလူင်ၼႆႉ တၢႆမႃးလၢႆပွၵ်ႈၵေႃႈ ဢမ်ႇၸၢင်ႈဢိမ်ႇႁေပွၵ်ႈ ဢမ်ႇၸၢင်ႈယဝ်ႉႁေပွၵ်ႈ။ သင်ႇသရႃႇဝတ်ႉတုၵ်ႉၶလူင်ၼႆႉ မၼ်းၵူဝ် ယဝ်ႉ ၵူၼ်းလၵ်းလႅမ်ၼႆႉ ၵွပ်ႈပိူဝ်ႈမၼ်းမႃးႁၼ်ၶၼ်ႇထႃႇတုၵ်ႉၶလူင်ၼႆႉၼႆႉ ၵႂႃႇပဵၼ်တူဝ်ဢီႈသင်ၵေႃႈ တေပဵၼ်တုၵ်ႉၶၼႆႉ ထၢင်ႇၸႅင်ႈမႃး။ မိူၼ်ၼင်ႇဢၼ်ယေႃးၵီႇၶဝ်ႁၼ်ယူႇသေၼႆႉ ၵႂႃႇပဵၼ်တူဝ်သင်ၵေႃႈ ၸင်ႇလွတ်ႈတၢင်းတုၵ်ႉၶ လွတ်ႈတၢင်းတုၵ်ႉၶ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းပေႃးပူၼ်ႉလွတ်ႈတၢင်းသင်ႇသရႃႇဝတ်ႉတုၵ်ႉၶလူင်ၼႆႉ ပေႃးႁၢမ်ႈၶတ်းၸႂ်ၸၢတ်ႈၼႆႉ ပေႃးၼႆ ၸၢတ်ႈတေမႃးဢၼ်ဝႃႈၼၼ်ႉ ဢၵျွင်းႁဝ်းတေၺႃးၵၼ် ၺႃးၵၼ်ၼႃႇ မူႇသြႃႇသမႃးလီ တူၺ်းၵေႃႉလီ မိတ်ႈသူၺ်ႇလီ ၸင်ႇမၼ်းတႅတ်ႈတေႃးႁိုဝ်။ မၼ်းပႆႇတႅတ်ႈတေႃး။ ၸၢတ်ႈၼႆႉၼႆႉ ႁဝ်းလႆႈထူပ်းလႆႈၺႃး လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် သႃႇသၼႃႇၽြႃးပဵၼ်ၸဝ်ႈၵေႃႈၺႃးယဝ်ႉ။ ၵူၼ်းၵေႃႈပဵၼ်ယဝ်ႉ ၵူၼ်းၵေႃႈပဵၼ်ၵူၼ်း ဢၼ်ႁူႉၽြႃးတြႃးယဝ်ႉ သႃႇသၼႃႇၽြႃးပဵၼ်ၸဝ်ႈၵေႃႈၺႃးယဝ်ႉ သဵတ်ႈၸႃႇတြႃးၵေႃႈထွမ်ႇယဝ်ႉ ပေႃးၼႆ ႁဝ်းသမ်ႉႁဵတ်းၸွမ်း ပေႃးၼႆ ၶၢဝ်းယၢမ်းၼႆႉ သုမ်းပႅတ်ႈလၢႆလၢႆႁႃႉ။ ဢၼ်ႁဝ်းထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ သုမ်းပႅတ်ႈလၢႆလၢႆ၊ ဢၼ်ႁဝ်းထွမ်ႇၵေႃႈထွမ်ႇပႅတ်ႈ ထွမ်ႇပိုၼ်ႉထွမ်ႇပႅတ်ႈၵေႃႈ သုမ်းပႅတ်ႈလၢႆလၢႆဝႆႉ။ ႁဵတ်းၵၢၼ်ၸွမ်းမၼ်းၵေႃႈ ၸင်ႇတေလႆႈႁိုဝ်။ ပေႃးထွမ်ႇယဝ်ႉ ဢမ်ႇလူဝ်ႇႁဵတ်းႁႃႉ၊ ပေႃးႁူႉယဝ်ႉ ဢမ်ႇလူဝ်ႇႁဵတ်းႁႃႉ။ တႃႇႁႂ်ႈႁူႉၼႆၵူၺ်းၵေႃႈ ဢမ်ႇၶတ်းၸႂ်၊ ပေႃးဢမ်ႇၶတ်းၸႂ် ၸင်ႇတေႁူႉ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ လူဝ်ႇလႆႈၶတ်းၸႂ် သႂ်ႇၶေႃးသေလႄႈ ထွမ်ႇဢဝ် ငိၼ်းဢဝ် မၢတ်ႈဢဝ် တွင်းဢဝ် သွၼ်ဢဝ်သေယဝ်ႉ ႁဝ်းၵျၢင်ႉၸွမ်းၵႂႃႇတိၵ်းတိၵ်း တေႃႇပေႃးတၢႆဝႃႈၼႆ ႁဝ်းလႆႈၸိၵ်းၶျႃႉတမ်းၸႂ် ဢမ်ႇလႆႈၵႂႃႇဢပႄႇငရၢႆးယဝ်ႉၼႆ ဢၼ်ၼၼ်ႉလႆႈတမ်းၸႂ်ႁေပိူၼ်ႈ။ ၵေႃႉဢၼ်ဢမ်ႇတူၺ်း ဢမ်ႇႁူႉႁၼ်သဵတ်ႈၸႃႇတြႃးႁေ လႆႈႁဵတ်းၸွမ်းလူၵ်ႈဢလူဝ်ႇတၼ်ႇႁႃႇၼၼ်ႉ ၵဝ်ၼႆႉဢမ်ႇလႆႈၵႂႃႇငရၢႆးယဝ်ႉ ၵဝ်ၼႆႉ ၼႆၵေႃႈၸင်ႇတေႁူႉ။ ၵဝ်ၼႆႉတေလႆႈၵႂႃႇငရၢႆးၼႆၵေႃႈ ၸင်ႇတေႁူႉ။ ဢူဝ်ႈ မၼ်းပဵၼ်ၵူၼ်းတႃမွတ်ႇပႆတၢင်း။ ၵူၼ်းတႃမွတ်ႇပႆတၢင်းၼႆႉ ပၼ်ႁႃၼႆႉ မီးငူးဢိူဝ်ႈ မီးသိူဝ်ဢိူဝ်ႈ မီးမီဢိူဝ်ႈ မီးၽူႈၵူၼ်းႁၢႆႉဢိူဝ်ႈၼႆၵေႃႈ မၼ်းဢမ်ႇႁၼ်။ ပေႃးမၼ်းႁၼ် ၸင်ႇတေၵူဝ်။ ၵူၼ်းတႃမွတ်ႇ ၵူၼ်းဢမ်ႇႁူႉသဵတ်ႈၸႃႇတြႃးၼႆႉ ၵူၼ်းပႆၼႂ်းသင်ႇသရႃႇၼႆႉ ၵူၼ်းယူႇလႄႈ ဢဝိၸ်ႉၸႃႇၼႆႉ တၼ်ႇႁႃႇၸႂ်ႉႁေ ဢဝိၸ်ႉၸႃႇၵေႃႈၵႂႃႇႁေ ၼႆၵူၺ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပိူင်ႈပႅၵ်ႇပိူင်ႈၵၼ် ဢမ်ႇမိူၼ်ၵၼ်။ ႁူႉႁၼ်တြႃး သဵတ်ႈၸႃႇတြႃးသေလႄႈ ယူႇၼႂ်းလေႃးၵ၊ ဢမ်ႇႁူႉႁၼ်သဵတ်ႈၸႃႇတြႃးသေ ယူႇၼႂ်းလေႃးၵ ၸင်ႇတေမိူၼ်ၵၼ်ႁိုဝ်။ မိူၼ်ၵၼ်။ ပေႃးမၼ်းၵူဝ်သင်ႇသရႃႇၵေႃႈ မၼ်းမိူၵ်ႈဢႃႈႁႃႉ။ ၵၢၼ်မိူၵ်ႈၵၢၼ်လိူင်ႇၼႆႉ မၼ်းႁတ်းႁဵတ်းၵူႈမဵဝ်းဢႃႈ။ ပေႃးမၼ်းၵူဝ်သင်ႇသရႃႇ ပေႃးၼႆ ၸင်ႇတေမိူၵ်ႈ။ တူဝ်ၵေႃႈဢမ်ႇဢဝ်ပၼ် ဢမ်ႇပၼ်မိူၵ်ႈယဝ်ႉ၊ ၸႂ်ၵေႃႈဢမ်ႇပၼ်မိူၵ်ႈယဝ်ႉ၊ သူပ်းၵေႃႈဢမ်ႇပၼ်မိူၵ်ႈယဝ်ႉ၊ ပေႃးၼႆ ဢမ်ႇလူဝ်ႇထိင်းလႆႈဢႃႈႁႃႉ။ မၼ်းထိင်းလႆႈၵႂႃႇၸိူင်ႉၼၼ်။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ထိင်းပႅတ်ႈ ၵၢၼ်ဢၵုသူဝ်ႇၵူႈမဵဝ်းမဵဝ်း ၵၢၼ်သင်ႇသႃႇရႃႇၵူႈမဵဝ်းမဵဝ်းမႃး ႁဝ်းမႃးထိင်းပႅတ်ႈမူတ်းမူတ်း။ ၵွပ်ႈပိူဝ်ႈၵူဝ်တုၵ်ႉၶ။ ဢၼ်လမ်ႇလွင်ႈမၼ်းၼႆႉ ၵူဝ်လႆႈၵႂႃႇဢပႄႇငရၢႆး ဢွၼ်တၢင်းသုတ်းမၼ်း။ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ ယႃႇပေႁႂ်ႈလႆႈၶိုၼ်းၵႂႃႇငရၢႆး ၼႆႉဢယေးယႂ်ႇၵွပ်ႈပိူဝ်ႈ ယႃႇပေႁႂ်ႈၶိုၼ်းၵႂႃႇငရၢႆးၼႆႉ ပေႃးပႄႇလႆႈတိတ်ႉထိၼႆ ႁမ်ႉလႆႈၵႂႃႇငရၢႆးယဝ်ႉၼႆၵေႃႈ မၼ်းပႄႇလႆႈတိတ်ႉထိယဝ်ႉ ပေႃးၼႆ ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈၼႆၵေႃႈ တႃႇတေဝႃႈမၼ်း ပိၵ်ႉသမ်ႉဝႃႈ ႁဝ်းပႆႇလႆႈၼိပ်ႉပၢၼ်ႇၵမ်းလဵဝ်ၼႆၵေႃႈ တႃႇတေၵႂႃႇငရၢႆးၼႆႉ မၼ်းမီး မၼ်းပႄႇလႆႈတိတ်ႉထိယဝ်ႉ။ သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ တီႈလဵဝ်ၼႆႉ ယေႃးၵီႇၶဝ်သွၼ်ဝႆႉ ႁူႉဝႆႉ ၵျၢင်ႉဝႆႉယူႇတိၵ်းတိၵ်း ပဵၼ်ဝႆႉသုလသေႃးတႃႇပၼ်ႇ လႆႈဝႆႉၸိူဝ်ႉၽၼ်းမၼ်းၼႃႇ။ ပေႃးဢမ်ႇၽႃႈဢမ်ႇပူင် ဢမ်ႇလူင်ဢမ်ႇလိုင်း ႁဵတ်းတေႃႇတၢႆပေႃးၼႆ ပေႃးထိုင်ဝၼ်းတၢႆမႃးပေႃးၼႆ ဢေႃႈ ၵမ်းၼႆႉတၢႆယဝ်ႉ ၶုၵ်းၸႂ်လႆႈတြႃး ဢၼ်ႁဝ်းႁဵတ်းမႃးၵမ်းၼႆႉ ပေႃးဢမ်ႇၵျၢပ်ႈဢဝ်ၵမ်းၼႆႉ ပေႃးၼႆ တေလႆႈၵႂႃႇဢပႄႇငရၢႆးၼႆ ဢေႃႈ ၵႃႈတီႈၼႆႈဢႃႈ ၵမ်းလိုၼ်းသုတ်းမၼ်း။ ၵူၺ်းၵႃႈ ပေႃးႁဝ်းဢမ်ႇမေႃဝႆႉ ပေႃးဢၼ်ၼိုင်ႈၼေႃႈ သွၼ်ဝႆႉဢွၼ်တၢင်း ပေႃးၼႆ မိူဝ်ႈတေတၢႆၼႆႉ ၸင်ႇတေၶုၵ်းၸႂ်လႆႈ ၸင်ႇတေမေႃႁဵတ်း။ ဢမ်ႇမေႃႁဵတ်း ပေႃးၼႆ လေႃးၽ တေႃးသ မေႃးႁ ၵိလေႇသႃႇ ၶဝ်ႈဢမ်ႇၶဝ်ႈ။ ၵိလေႇသႃႇ ၶဝ်ႈမႃးယဝ်ႉ ပေႃးၼႆ ၵၢၼ်လီၵၢၼ်မျၢတ်ႈ ဢၼ်ဝႃႈ ၸင်ႇတေၶုၵ်းၸႂ်လႆႈ ၶုၵ်းၸႂ်လႆႈယဝ်ႉ ၵမ်းၼႆႉ ၵိလေႇသႃႇ တိတ်ႉထိလူင် မေႃပႄႇ မေႃပႄႇ ၵမ်းၼႆႉ လူဝ်ႇၵႂႃႇငရၢႆးၵေႃႈယဝ်ႉ ပေႃးတၢႆမႃးၵေႃႈ ၸင်ႇဝႃႈ တၢင်းမေႃပႄႇတိတ်ႉထိလႄႈ တၢင်းဢမ်ႇမေႃပႄႇတိတ်ႉထိသေလႄႈ တၢႆၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ဢၼ်ဢမ်ႇမေႃပႄႇတိတ်ႉထိသေလႄႈ တၢႆၼႆႉ မၼ်းၵႂႃႇဢပႄႇငရၢႆးဝႃႈ။ ဢၼ်မေႃပႄႇတိတ်ႉထိသေလႄႈ တၢႆၼႆႉ မၼ်းဢမ်ႇၵႂႃႇဢပႄႇငရၢႆးဝႃႈ။ ၸင်ႇမိူၼ်ၵၼ် တၢႆတႄႉမိူၼ်ၵၼ်ၼႃႇ တၢင်းၵႂႃႇမၼ်းၸင်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၶႂ်ႈမႄးတၢင်းၵႂႃႇႁဝ်း ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈသႂ် ဢၼ်ၵတ်းယဵၼ်ၼႆၵေႃႈ ၶၢဝ်းယၢမ်းဢွၼ်ႇ ၸူဝ်ႈပႆႇတၢႆ ၸူဝ်ႈတၢင်းတၢႆပႆႇထိုင် ၸူဝ်ႈတၢင်းတၢႆပႆႇထိုင်ၼႆႉ လူဝ်ႇၶိုင်ႁဵတ်းၵၢၼ် ဝိပသ်သၼႃႇတြႃးယဝ်ႉ ဝႃႈ။ ၵွပ်ႈပိူဝ်ႈသင်ၼႆ ၵူဝ်တၼ်းတၢႆပႅတ်ႈ မၼ်းဢမ်ႇလႆႈႁဵတ်းၵၢၼ်ၼၼ်ႉ။ ပေႃးလႆႈႁဵတ်းၵၢၼ်ဝႆႉယဝ်ႉ ပေႃးၼႆ ၶႂ်ႈတၢႆမိူဝ်ႈလႂ်တၢႆ မၼ်းဢမ်ႇၵူဝ်။ ၵွပ်ႈပိူဝ်ႈမၼ်းမီးတီႈပိုင်ႈလီ တီႈဢိင်လီ တီႈဢႃးၵူဝ်းလီ။ ၼႆႉပဵၼ်ဢၼ်တီႈပိုင်ႈလီ တီႈဢိင်လီတြႃးၼႆႉၼႆႉ ဢၼ်ဢမ်ႇၽွၵ်ႈဢမ်ႇပဵၼ်ႇ ဢၼ်ဢမ်ႇလူႉဢမ်ႇလႅဝ် ဢၼ်တီႈပိုင်ႈႁဝ်းၼႆႉ ၼေႃႈ။ ဢၼ်တီႈပဵၼ် တီႈပိုင်ႈၵူၼ်းမိူၵ်ႈမႂ်ႈၼၼ်ႉ သမ်ႉမိူဝ်းပိုင်ႈဢီႈသင် ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ပဵၼ်လေႃးၽ တေႃးသ မေႃးႁ လူင်ၸိူဝ်းၼၼ်ႉ။ မၼ်းပိုင်ႈၸိူဝ်းၼၼ်ႉ ၸိူဝ်းၼၼ်ႉ ၸင်ႇတေၵႄႇသႄႇမၼ်းလႆႈ။ ၵဝ်တေလႆႈၵႂႃႇငရၢႆးယဝ်ႉ ပေႃးၼႆ ဢုၵ်ႉၸႃႇပၸ်ႉၸီး ငိုၼ်းၶမ်းၸိူဝ်းၼႆႉ ၸင်ႇတေၵႄႇသႄႇလႆႈ။ လုၵ်ႈလၢင်းၵၢင်တဝ်ႈ သူၺ်ႇမဵဝ်းၺႃႇတၵႃႇ ဢၼ်ၵိုတ်းၵႅၼ်ႇတၢင်းလင်ၼႆႉ ၸင်ႇၵႄႇသႄႇၵၼ်လႆႈ ၵႄႇသႄႇလႆႈ။ ၼႆႉ ပုၵ်ႉၵူဝ်ႇ ဢၼ်ႁူႉႁၼ်သဵတ်ႈၸႃႇတြႃးလႄႈ ႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းပႄႇလႆႈတိတ်ႉထိ ပေႃးၼႆ ၺၢၼ်ႇဢၼ်ပႄႇလႆႈတိတ်ႉထိၼၼ်ႉ တေၵႄႇသႄႇႁဝ်း။ ဢၼ်ၼၼ်ႉ ပၼ်ၵႂႃႇငရၢႆး မၼ်းႁႄႉၵင်ႈပၼ်လႆႈငရၢႆး မၼ်းပိၵ်ႉၽၵ်းတူငရၢႆးလႆႈ မၼ်းမွတ်ႇၽႆးငရၢႆးလႆႈဝႃႈ ၵၢၼ်ဝိပသ်သၼႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ၵူၼ်းၼင်ႇၵၼ်ၵေႃႈ တၢင်းၵႂႃႇႁဝ်းၸင်ႇမိူၼ်ၵၼ်။ ပေႃးႁူႉသဵတ်ႈၸႃႇတြႃးသေလႄႈတၢႆၼႆ ပဵၼ်မဵဝ်းၼိုင်ႈ၊ ဢမ်ႇႁူႉသဵတ်ႈၸႃႇတြႃးသေလႄႈတၢႆ ပဵၼ်မဵဝ်းၼိုင်ႈ ၸင်ႇမိူၼ်ၵၼ်။ ၼႆႉတႄႉ ဢမ်ႇၸၢင်ႈဢထမ်ႇမၵၼ်ၼႃႇၼေႃႈ၊ ဢမ်ႇၸၢင်ႈဢထမ်ႇမၵၼ် မႂ်းတေလႆႈႁဵတ်းၼႆၼႆႉ ပေႃးမၼ်းဢမ်ႇၶဝ်ႈၸႂ် ၸင်ႇတေမႃးႁဵတ်း မႃးႁဵတ်း။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၼ်းမႃးႁဵတ်းၼႆၵေႃႈ ဢမ်ႇၸၢင်ႈၵေႃႈ ဢထမ်ႇမၵၼ် တၢင်းၵႂႃႇၽႂ်တၢင်းၵႂႃႇမၼ်းလႄႈ လိူၵ်ႈႁႂ်ႈၵႂႃႇဢဝ်ၽႂ်မၼ်းၼႃႇ ၼေႃႈ။ ၵူၺ်းၵႃႈၼႆႉ တၢင်းႁူႉလႄႈဢမ်ႇႁူႉ ပေႃးဢမ်ႇႁူႉပေႃးၼႆၵေႃႈ ၸင်ႇတေမေႃလိူၵ်ႈ မေႃလိူၵ်ႈဢဝ်တၢင်းၵႂႃႇႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းတေတၢႆၽိတ်းတၢႆၽူၼ်လူင်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸူဝ်ႈဢၼ်ၶၢဝ်းယၢမ်းဢွၼ်ႇႁဝ်းမီးႁေ လႆႈဝႆႉၺၢၼ်ႇတြႃးလွင်ႈဢၼ်ၼႆႉၼႆႉ ၼႆႉပဵၼ်တီႈပိုင်ႈလီ တီႈဢိင်လီ တီႈဢႃးၵူဝ်းလီႁဝ်းၸၢတ်ႈၼႆႉ ယႃႇႁႂ်ႈပႆၵႂႃႇငရၢႆးဢၼ်ၼၼ်ႉၼႆႉ ပဵၼ်တြႃးဢၼ်တီႈပိုင်ႈလီႁဝ်းယဝ်ႉ။ ပွင်ႇၸႂ်ႁိုဝ်။ ပေႃးပွင်ႇၸႂ်ၵေႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃးလႄႈ။ သႃႇထု သႃႇထု သႃႇထု။ ၵုသူဝ်ႇမီး